တြႃးႁူဝ် ႁႂ်ႈဝၢင်းတီႈၸႂ်ဢၼ်ႁူႉ။ ႁေႃးဝႆႉမိူဝ်ႈဝၼ်းထီႉ 1 လိူၼ် 9 ပီ 2017။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းဢွၼ်ၵၼ်ဝႆႈသႃ ယတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်တေႃႇ ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ပိုတ်ႇတႃ ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ ႁၼ်သင်ၼႆ ႁၼ်သၽႃႇဝ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ဢၼ်လႂ်သေဢၼ် တီႈဢၼ်ႁဝ်းႁူႉႁဝ်းႁၼ်မႃး ၼၼ်ႉလႄႈသင်၊ တီႈဢၼ်မၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁဝ်းတုမ်ႉတိူဝ်ႉယူႇ ၼၼ်ႉလႄႈသင်ၼႆ ႁႂ်ႈႁဝ်းမေႃပူတ်းပွႆႇဝၢင်းလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တြႃးတိူဝ်ႉၼႆ တူၺ်းလူၺ်းထူၺ်ႈၸႂ်ဢွၼ်တၢင်းၵွၼ်ႇ မွၵ်ႈ 1 မိၼိတ်ႉ 2 မိၼိတ်ႉ ၸိူင်ႉၼႆ။ ထူၺ်ႈၸႂ်ၶဝ်ႈ ပွင်ႇဝႃႈၵိူတ်ႇ၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၼၼ်ၵေႃႈ ထူၺ်ႈၸႂ်ၶဝ်ႈ ပွင်ႇဝႃႈပဵၼ်၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈလူႉ၊ ပဵၼ်လူႉ ပဵၼ်လူႉ။ ပွင်း ပွင်ႇဝႃႈၵိူတ်ႇဝႅပ်ႈ၊ ပွင်ႇဝႃႈတၢႆပွင်း၊ ၵိူတ်ႇဝႅပ်ႈတၢႆၼႆ။ ႁဝ်းထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ မွၵ်ႈၵႃႈ 1 မိၼိတ်ႉ 2 မိၼိတ်ႉ။ ၵမ်းၼႆႉ မၼ်းတေၵိူတ်ႇ ၵႂၢမ်းဢိုတ်းဢတ်း ယူႇယၢပ်ႇၶိုၼ်ႈၶၼ်ႉ ၸႂ်ၸႃႉ ၸႂ်ဢမ်ႇလီၼႆႉ မၼ်းတေပေႃႇၵိူတ်ႇၶိုၼ်ႈမႃး။ ပေႃးမၼ်းပေႃႇၵိူတ်ႇၶိုၼ်ႈမႃး ဢၼ်ၼၼ်ႉၼႃႇ မၼ်းပဵၼ်တူဝ်တုၵ်ႉၶ ဢၼ်တီႈၸႂ်ႁဝ်းသုပ်းသပ်း ငုတ်းငိတ်း ယူႇယၢပ်ႇ ၸႂ်ၸႃႉ ၸႂ်ဢမ်ႇလီ ဢၼ်ၼၼ်ႉပဵၼ်တူဝ်တုၵ်ႉၶ။ ဢၼ်ၼႆႉ ႁႂ်ႈႁၼ်ထိုင်တုၵ်ႉၶ ဢၼ်လႂ်သေဢၼ်ၵေႃႈလႆႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းဢဝ်ဝူၼ်ႉပဵၼ်တြႃး ယဝ်ႉၵေႃႈမႃးတီႈတုၵ်ႉၶ ယဝ်ႉၵေႃႈယွမ်းႁပ်ႉဝႃႈပဵၼ်တုၵ်ႉၶ ယဝ်ႉၵေႃႈဝၢင်းပဵၼ်ဢၼတ်ႉတ။ မိူၼ်ၼင်ႇသဵင်တီႈႁဝ်းလႆႈယိၼ်းယူႇၼၼ်ႉၵေႃႈၼႆႉ ၶႂ်ႈယိၼ်း ဢမ်ႇၶႂ်ႈယိၼ်း ၶႂ်ႈထွမ်ႇ ဢမ်ႇၶႂ်ႈထွမ်ႇ ယႃႇႁႂ်ႈမၼ်းမီး။ ပေႃးဝႃႈၶႂ်ႈယိၼ်းပဵၼ်လေႃးၽ ပေႃးဢမ်ႇၶႂ်ႈယိၼ်း သမ်ႉပဵၼ်တေႃးသ ယူႇလၢႆ။ လေႃးၽၵေႃႈဢမ်ႇလီ တေႃးသၵေႃႈဢမ်ႇလီ။ ပေႃးလေႃးၽၼႆႉ ပဵၼ်သုၶဝေႇတၼႃႇ၊ ပေႃးတေႃးသ သမ်ႉပဵၼ်တုၵ်ႉၶဝေႇတၼႃႇ။ ပေႃးသုၶဝေႇတၼႃႇ ပေႃးထွမ်ႇ ႁဝ်းၶႂ်ႈထွမ်ႇထႅင်ႈ ၵေႃႈၼႆ ဢၼ်ႁဝ်းၸိူၵ်ႈထွမ်ႇ ၸိူၵ်ႈၾင်းယူႇၵူႈသေႇသေႇၼႆႉ ႁဝ်းၵေႃႈမေႃဢိမ်ႇမူတ်း ႁဝ်းၵေႃႈမေႃဢိမ်ႇယူႇ။ ဢၼ်တီႈမိူၼ်ၼင်ႇ တြႃးဢၼ်လႂ်ၵေႃႈလီ မိူၼ်ၼင်ႇ ၽဵင်းၵႂၢမ်းဢၼ်လႂ်ၵေႃႈလီ ဢၼ်တီႈႁဝ်းၸိူၵ်ႈထွမ်ႇ ၸိူၵ်ႈၾင်းယူႇၼၼ်ႉ ႁႂ်ႈႁဝ်းထွမ်ႇၵူႈဝၼ်းဝၼ်းၼႆႉ ႁဝ်းၵေႃႈဢိမ်ႇမူတ်း။ ထွမ်ႇတႄႉတႄႉၵေႃႈ ဢမ်ႇပူၼ်ႉမွၵ်ႈသၢမ်ပွၵ်ႈၸဵတ်းပွၵ်ႈၵေႃႈ ဢိမ်ႇယဝ်ႉ။ ယူႇလၢႆ ဢၼ်ႁဝ်းၸိူၵ်ႈထွမ်ႇၼႆႉသင် မိူၼ်ၼင်ႇတြႃး ႁဝ်းထွမ်ႇၵူႈဝၼ်းဝၼ်း ထွမ်ႇတြႃးႁူဝ်ၵဝ်ႇ ႁူဝ်ၵဝ်ႇၵူႈဝၼ်းဝၼ်းၼႆႉၵေႃႈ ၸၢင်ႈမေႃဢိမ်ႇ။ ႁဝ်းလူဝ်ႇမီးႁူၺၢၼ်ႇပိင်ႇၺႃႇ ဢၼ်ၶႂ်ႈထွမ်ႇလႄႈ ဢမ်ႇၶႂ်ႈထွမ်ႇၼၼ်ႉ ယႃႇႁႂ်ႈမၼ်းမီးယူႇ။ ၵွပ်ႈပိူဝ်ႈဝႃႈ မၼ်းၵေႃႈဢမ်ႇမၼ်ႈၵိုမ်း၊ ဢၼ်ၶႂ်ႈထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၶႂ်ႈထွမ်ႇၼၼ်ႉၵေႃႈ ပေႃးထွမ်ႇၵႂႃႇတိၵ်းတိၵ်းၵေႃႈ သမ်ႉတေၸိူၵ်ႈမႃးယူႇလၢႆ။ ဢၼ်ၶႂ်ႈထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၶႂ်ႈထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၶႂ်ႈထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၸွင်ႇတေဝႃႈ ႁဝ်းတေၵႂႃႇဝူၼ်ႉဝႃႈ ၶႂ်ႈထွမ်ႇလႄႈ ဢမ်ႇၶႂ်ႈထွမ်ႇၼႆႉ မၼ်းဢမ်ႇလီဝူၼ်ႉ၊ မၼ်းၵေႃႈပဵၼ်သဵင်မၼ်းလၢႆၵူၺ်း။ ႁဝ်းသမ်ႉလူဝ်ႇမီးမၢၵ်ႇ ႁဝ်းသမ်ႉလူဝ်ႇမီးႁူပိင်ႇၺႃႇ ဢၼ်တီႈႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉၼႆႉ သင်ဝႃႈပဵၼ်လွင်ႈတြႃးၼႆႉ ႁဝ်းတေလႆႈဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉၸွမ်းဝႃႈ ၸဝ်ႈပႃးၼႆႉပႃးၼႆႉၼႆႉ ႁေႃးၵပ်းၵၢႆႇလူၺ်ႈသင်၊ ၵပ်းၵၢႆႇလူၺ်ႈတႃႇၼႁႃႉ၊ ၵပ်းၵၢႆႇလူၺ်ႈသီႇလ၊ ၵပ်းၵၢႆႇလူၺ်ႈသမထၽႃႇဝၼႃႇ၊ ၵပ်းၵၢႆႇလူၺ်ႈဝိပသ်သၼႃႇၼႆႉ ႁဝ်းလူဝ်ႇမီးႁူၺၢၼ်ႇပိင်ႇၺႃႇထွမ်ႇတူၺ်း။ ဢၼ်ၼႆႉႁွင်ႉဝႃႈမေႃထွမ်ႇ။ မိူၼ်ၼင်ႇႁဝ်းထွမ်ႇၽဵင်းၵႂၢမ်းၼႆႉၵေႃႈ ၵူၼ်းၵေႃႉၼႆႉ မၼ်းႁွင်ႉၵႂၢမ်းၼႆႉ ၵပ်းၵၢႆႇလူၺ်ႈတၢင်းႁၵ်ႉဢႃႈ၊ ၵပ်းၵၢႆႇလူၺ်ႈၵၢၼ်ဝၢၼ်ႈၵၢၼ်မိူင်းဢႃႈ၊ ၵပ်းၵၢႆႇလူၺ်ႈၽိင်ႈထုင်းဢႃႈ၊ ၵပ်းၵၢႆႇလူၺ်ႈသၽႃႇဝ၊ ၵပ်းၵၢႆႇလူၺ်ႈဢီႈသင်ၼႆႉ ဢၼ်ၼႆႉႁဝ်းလူဝ်ႇမီးႁူထွမ်ႇ ႁႂ်ႈမီးႁူပိင်ႇၺႃႇထွမ်ႇ။ ၵေႃႈၼႆ ပေႃးႁဝ်းၵႂႃႇၸိူၵ်ႈလႄႈ ဢမ်ႇၸိူၵ်ႈမႃးၼႆ ဢၼ်ၼႆႉမၼ်းတေၵွႆၶီမၼ်းၼႃႇ။ ၵွပ်ႈပိူဝ်ႈဝေႇတၼႃႇ မၼ်းၸင်ႇမီးတၼ်ႇႁႃႇၼႆႉ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇၵိူတ်ႇတၢႆတၢႆ ၶိုၼ်ႈၶိုၼ်ႈလူင်းလူင်းၼႆႉ ၵွပ်ႈပိူဝ်ႈဝႃႈတၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇ ၶႂ်ႈပဵၼ် ၶႂ်ႈမီး ၶႂ်ႈထွမ်ႇၼႆႉ ၵွပ်ႈပိူဝ်ႈတၼ်ႇႁႃႇတူဝ်ၼႆႉ ၵွပ်ႈပိူဝ်ႈမၵ်ႉမိုတ်ႈၵိုဝ်း ဢၼ်သုၶၼၼ်ႉၼႃႇ မၼ်းၵေႃႈႁဵတ်းႁႂ်ႈၵိူတ်ႇတၼ်ႇႁႃႇ တၼ်ႇႁႃႇၼႆႉ။ ယူႇလၢႆ ပေႃးႁဝ်းတတ်းဝႆႉတင်ႈတႄႇငဝ်ႈမၼ်းၼႆၵေႃႈ မၼ်းတေဢမ်ႇၵႂႃႇ မၼ်းတေၶၢတ်ႇၵမ်းလဵဝ်။ ယူႇလၢႆ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉၼႆ လူဝ်ႇလႆႈတတ်းၼႂ်းၵၢင်တီႈတၼ်ႇႁႃႇလႄႈဝေႇတၼႃႇ။ ၵွပ်ႈပိူဝ်ႈႁဝ်းလႆႈပိုင်ႈဢိင်ၼိူဝ်သေ တုၵ်ႉၶဝေႇတၼႃႇ။ ပေႃးႁဝ်းယွမ်းႁပ်ႉႁဝ်းဝၢင်းလႆႈၼႆ မၼ်းတေဢမ်ႇၵႂႃႇပဵၼ်တၼ်ႇႁႃႇ။ ႁဝ်းပွၵ်ႈ ၵမ်းၼႆႉ ပေႃးႁဝ်းၵႂႃႇတိတ်းသုၶဝေႇတၼႃႇယဝ်ႉၼႆ ၵမ်းၼႆႉ ပေႃးယူႇယူႇမၼ်းသုၶမႃးၼႆ မိူၼ်ႁဝ်းမႃးၼင်ႈတြႃးၼႆ ပေႃးထိုင်ၶိင်ႇမၼ်းမႃးၼႆ ပေႃးမၼ်းၸဵပ်းမႃး ပေႃးႁဝ်းၼိုင်ဢိတ်းၼိုင်ႈ သုၶဢိတ်း သုၶဢိတ်းၼိုင်ႈၼႆ ဢၼ်ၼႆႉပွင်ႇဝႃႈ တၼ်ႇႁႃႇႁဵတ်းႁၢင်ႈသၢင်ႈပွင် ႁႂ်ႈႁဝ်းၼိုင် ႁႂ်ႈႁဝ်းတူင်ႉ။ ပေႃးႁဝ်းလႆႈတူင်ႉဢိတ်းၼိုင်ႈ ၼိုင်ဢိတ်းၼိုင်ႈၼႆၵေႃႈ သၵ်ႉသႃႇၸႂ်ၵႂႃႇ၊ ပေႃးႁဝ်းလႆႈမွၼ်ဢိတ်းၼိုင်ႈၼႆၵေႃႈ သၵ်ႉသႃႇၸႂ်ၵႂႃႇ။ ၵွပ်ႈပိူဝ်ႈဝႃႈ တၼ်ႇႁႃႇ တၼ်ႇႁႃႇဢွၼ်ႁဵတ်း။ ၵေႃႈလႆႈသင်ဝႃႈ ႁဝ်းဢူတ်းယိူၼ်ႉတုၵ်ႉၶဝေႇတၼႃႇၼၼ်ႉၼႆ ပေႃးႁဝ်းယိူၼ်ႉဢိတ်းၼိုင်ႈၼႆ ၶွင်လီၼႆႉ မၼ်းမီးတီႈတုၵ်ႉၶၼၼ်ႉၼႃႇ။ ပေႃးႁဝ်းမေႃယိူၼ်ႉ မေႃဢူတ်း မေႃယိူၼ်ႉဢဝ်ဢိတ်းၼိုင်ႈၼႆၵေႃႈ မၼ်းတေပူၼ်ႉ။ ပေႃးမၼ်းပူၼ်ႉၵေႃႈ မၼ်းပဵၼ်တၼ်ႇႁႃႇ မၼ်းပဵၼ်တၼ်ႇႁႃႇ။ ႁဝ်းၵေႃႈတေမီးၸႂ်ႁတ်းႁၢၼ် မီးၸႂ်ႁတ်းႁၢၼ်။ ဢၼ်ဝႃႈ ပုရိသ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈပဵၼ်ၵူၼ်းၸၢႆး မၼ်းဢမ်ႇၸႂ်ႈပဵၼ်ၵူၼ်းယိင်း၊ မၼ်းၼိူဝ်ၵူၼ်းၸၢႆးလႄႈ ၼိူဝ်ၵူၼ်းယိင်း။ ပေႃးဝႃႈၵူၼ်းယိင်းၵေႃႈလီ လုၵ်ႈဢွၼ်ႇၵေႃႈလီ ၵူၼ်းထဝ်ႈၵေႃႈလီ ၽႂ်ၵေႃႈလီ ပေႃးဝႃႈႁတ်းယွမ်းႁပ်ႉတုၵ်ႉၶဝေႇတၼႃႇ မိူၼ်ဝႃႈ ယူႇၵပ်းတုၵ်ႉၶ ဢမ်ႇပဵၼ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ ပေႃးပဵၼ်ၸိူင်ႉဢၼ်ၼႆယဝ်ႉၼႆ ႁဝ်းသမ်ႉမီးမၵ်ႉတႃၺၢၼ်ႇ ပိၺ်ႇၺႃႇ သမႃႇထိ တီႈႁၼ် ၺၢၼ်ႇ မၵ်ႉတႃ သမ်ႇမႃႇသင်ႇၵပ်ႉပ ဝူၼ်ႉၸွမ်းၼႆ ဢၼ်ၼႆႉပွင်ႇဝႃႈ ပုရိသ ပဵၼ်ၵေႃႉႁတ်းႁၢၼ်ၼႆ။ ၵေႃႉႁတ်းႁၢၼ်ၼႆႉ မၼ်းဢမ်ႇၸႂ်ႈပဵၼ်ၵူၼ်းၸၢႆးယႂ်ႇ ၵူၼ်းၸၢႆးလူင်ၼႆ ဝႃႈပဵၼ်ၵေႃႉႁတ်းႁၢၼ် ဢမ်ႇၸႂ်ႈ။ ဢၼ်တီႈႁဝ်းၼင်ႈလပ်းတႃၼေႃႈ ပိုတ်ႇတႃၺၢၼ်ႇပိၺ်ႇၺႃႇ ယႅၵ်ႉတူၺ်းမၼေႃးဝိၺ်ႇၺၢၼ်ႇ ယဝ်ႉၵေႃႈႁတ်းႁၢၼ် မိူၼ်ၼင်ႇ တုၵ်ႉၶပေႃႇၵိူတ်ႇၶိုၼ်ႈမႃးဢမ်ႇၵူဝ် သုၶပေႃႇၵိူတ်ႇၶိုၼ်ႈမႃးဢမ်ႇၸူမ်းၼႆႉ ႁဵတ်းၵၢၼ်မၼ်းၵႂႃႇလီလီ ဢၼ်ၼႆႉပိူၼ်ႈႁွင်ႉဝႃႈပဵၼ်ၵေႃႉႁတ်းႁၢၼ်။ ပေႃးပဵၼ်ၵေႃႉႁတ်းႁၢၼ်ၼႆၵေႃႈ မၼ်းတေၵႂႃႇတီႈဢၼ်ႁတ်းႁၢၼ်။ ဢၼ်ၼႆႉ ၵပ်းၵၢႆႇလူၺ်ႈသဵင်ၼႆႉ ဢၼ်ၼႆႉႁဝ်းၵေႃႈတႅပ်းတတ်းလႆႈ သင်ႁဝ်းမေႃဝူၼ်ႉ ႁဝ်းမေႃတႅပ်းတတ်းလႆႈ ၵပ်းၵၢႆႇလူၺ်ႈသဵင် ယူႇလၢႆလႄႈ သဵင်တီႈလႆႈယိၼ်းယူႇၼၼ်ႉၵေႃႈ ၶႂ်ႈယိၼ်းလႄႈ ဢမ်ႇၶႂ်ႈယိၼ်းၼၼ်ႉ ယႃႇႁႂ်ႈမၼ်းမီးဝႃႈ။ သဵင်တီႈဢၼ်လႆႈယိၼ်းယူႇၼၼ်ႉၵေႃႈ ယိၼ်းၵေႃႈယိၼ်းၵႂႃႇ မၼ်းပဵၼ်သဵင် ယႃႇပေႁႂ်ႈမၼ်းပဵၼ်တၼ်ႇႁႃႇ ယႃႇပေႁႂ်ႈမၼ်းပဵၼ်တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်။ ပေႃးႁဝ်းတတ်းတင်ႈတႄႇငဝ်ႈမၼ်းယဝ်ႉၼႆၵေႃႈ မၼ်းၵႂႃႇ မၼ်းၸွႆးဢဝ် မၼ်းတေၶၢတ်ႇၵႂႃႇၵမ်းလဵဝ် ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ မၼ်းတေၶၢတ်ႇတတ်းၵႂႃႇတီႈၼၼ်ႈၵမ်းလဵဝ်။ ဢၼ်ၼႆႉပိူင်ၼိုင်ႈ။ ပေႃးႁႅင်းသဵင်မၼ်းမႃးယႃႉၵဝ်းႁဝ်းၼႆၵေႃႈ ႁဝ်းၵေႃႈဢဝ်တီႈသဵင်ၵေႃႈလႆႈ။ ပေႃးႁဝ်းဢမ်ႇၸိူၵ်ႈလွင်ႈသဵင် မိူၼ်ၼင်ႇသဵင်လုၵ်ႈဢွၼ်ႇၸၢၵ်ႈလိၵ်ႈဢႃႈ၊ မိူၼ်ၼင်ႇသဵင်လူမ်းဢႃႈ၊ မိူၼ်ၼင်ႇသဵင်ၽူၼ်ဢႃႈ၊ မိူၼ်ၼင်ႇသဵင်ၼူၵ်ႉဢႃႈ၊ မိူၼ်ၼင်ႇသဵင်ၼၢႆးၶၢဝ် ၶုၼ်ၸၢင်းၶဝ်ႁႃႉၼႆ မၼ်းဢမ်ႇၸိူၵ်ႈသေဢၼ်ဢၼ်ၼႆၵေႃႈ ႁဝ်းလူဝ်ႇဝူၼ်ႉဝၢင်းဝႃႈၸိူင်ႉႁိုဝ်လႃႇ။ မၼ်းဢမ်ႇမီးၶုၼ်ၸဝ်ႈၶုၼ်ၸၢင်း၊ မၼ်းဢမ်ႇမီးၼၢႆးၶၢဝ်၊ မၼ်းဢမ်ႇမီးလုၵ်ႈဢွၼ်ႇ၊ မၼ်းဢမ်ႇမီးလူမ်း၊ မၼ်းဢမ်ႇမီးၵူၼ်းထဝ်ႈ၊ မၼ်းဢမ်ႇမီးသဵင်ၵႃး၊ မၼ်းဢမ်ႇမီးသဵင်သိင်ႇၵႄႇ၊ မၼ်းမီးသၽေႃးသဵင်မႃးလၢႆ။ သဵင်ၼၼ်ႉၵေႃႈ ဢုပ်ႉပိူင်ႇဢမ်ႇလႆႈ၊ ၸွင်ႇတေဝႃႈပဵၼ်ဢၼတ်ႉတၼႆ။ ပေႃးႁဝ်းတတ်းတီႈလႂ်ၼႆ ႁဝ်းတတ်းတီႈၼႆႈၼႆၵေႃႈ ႁဝ်းဢွၵ်ႇတီႈၼႆႈလႆႈ။ သင်ဝႃႈဢၼ်ၼႆႉ မၼ်းမႃးယႃႉၵဝ်းႁဝ်းၼမ်။ ၵမ်းၼႆႉ ၵပ်းၵၢႆႇလူၺ်ႈႁၢင်ႈၵေႃႈမိူၼ်ၵၼ်ၼႃႇ၊ ႁၢင်ႈၸႃႉလႄႈႁၢင်ႈလီၼၼ်ႉ ယႃႇပေႁႂ်ႈမၼ်းမီးဝႃႈ။ ႁၢင်ႈၸႃႉလႄႈႁၢင်ႈလီၼၼ်ႉ မၼ်းပဵၼ်ႁၢင်ႈမႃးလၢႆၼႆႉ။ ပေႃးႁဝ်းၵႂႃႇဝႃႈ ႁၢင်ႈၵူၼ်းၸၢႆး ႁၢင်ႈၵူၼ်းယိင်း ႁၢင်ႈလီ ႁၢင်ႈငၢမ်း ႁၢင်ႈၶႅမ်ႉ ႁၢင်ႈၵႅၼ်ႇၼႃႇၼႆႉ ဢၼ်ၼႆႉၵွႆဢႃႈ။ ပေႃးႁၢင်ႈလီမႃးမိူဝ်ႈလႂ်ၼႆႉ ပေႃးႁၢင်ႈၸႃႉၼႆႉ ႁဝ်းသမ်ႉဢမ်ႇၶႂ်ႈတူၺ်းႁိုင်ဢႃႈ။ ၵမ်းၼႆႉ ပေႃးႁၢင်ႈလီၼႆႉ ပေႃးႁဝ်းမႃးဝူၼ်ႉတူၺ်းလီလီၼႆႉ ဢၼ်ႁၢင်ႈလီၼၼ်ႉၵေႃႈ ႁႂ်ႈႁဝ်းတူၺ်းယူႇဝၼ်းၵူႈဝၼ်း ၵူႈဝၼ်း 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 ၵူႈဝူင်ႈ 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 ၵူႈလိူၼ် ၵူႈလိူၼ် ၵူႈပီ ၵူႈပီၼႆႉ မၼ်းၵေႃႈဢိမ်ႇ။ ဢၼ်ႁၢင်ႈလီၼၼ်ႉ မၼ်းၵေႃႈမေႃဢိမ်ႇ။ ယူႇလၢႆယၢင်ႇၵေႃႈယဝ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ၶွင်ၸႂ်ႉၶွင်သွႆႁဝ်းၵေႃႈလီ လွင်ႈႁူဝ်ၸႂ်လွင်ႈၵူၼ်းၵေႃႈလီၼႆႉ ဢၼ်တရၢႆးလိူဝ်ပိူၼ်ႈၼႆႉ လွင်ႈၵူၼ်းၼႃႇ၊ ဢၼ်ႁၢင်ႈလီလွင်ႈၵူၼ်းၼႃႇ ဢၼ်လီၵူဝ်ၼႃႇ။ ဢၼ်ႁၢင်ႈလီ လွင်ႈၸိူဝ်ႉလွင်ႈမဵဝ်း တႄႉတႄႉ ႁဝ်းမီးငိုၼ်း ႁဝ်းၵေႃႈၵႂႃႇသိုဝ်ႉ၊ ပေႃးဢမ်ႇမီးငိုၼ်းၵေႃႈ ဢမ်ႇၸၢင်ႈသိုဝ်ႉ မိူၼ်ၵဝ်ႇ၊ တေလၵ်ႉပိူၼ်ႈၵေႃႈ သမ်ႉၵူဝ်မိူၼ်ၵဝ်ႇလူး။ ဢၼ်ၼၼ်ႉ ပွင်ႇဝႃႈ ပေႃးဝႃႈ ႁၢင်ႈလီလႄႈ ႁၢင်ႈၸႃႉၼၼ်ႉၵေႃႈ ယႃႇပေမၼ်းမီး၊ ပေႃးမၼ်းမီးမႃးမိူဝ်ႈလႂ်ၵေႃႈ တုၵ်ႉၶ။ ပေႃးဝႃႈ ႁၢင်ႈၸႃႉၼႆႉ ဢမ်ႇၶႂ်ႈႁၼ်ဢႃႈ။ ၵူၼ်းႁဝ်းၵမ်ႈၼမ်ၼမ်ၼႆႉ မၼ်းၶႂ်ႈႁၼ်ဢၼ်ႁၢင်ႈလီဢႃႈ၊ ဢၼ်ႁၢင်ႈၸႃႉၼႆႉ ဢမ်ႇပေႃးလူဝ်ႇ ဢမ်ႇပေႃးၶႂ်ႈႁၼ်။ တွၼ်ႈၼင်ႇ ၶွင်ၸႂ်ႉၶွင်သွႆႁဝ်း သိူဝ်ႈၽႃႈႁဝ်း ဢၼ်ၼုင်ႈဢၼ်ဝႆႁဝ်းၼႆႉ ပေႃးဢမ်ႇႁၢင်ႈလီ ႁဝ်းဢမ်ႇၶႂ်ႈသိုဝ်ႉၼုင်ႈ။ မိူၼ်ၼင်ႇ ၶူဝ်းၸႂ်ႉၶူဝ်းသွႆႁဝ်း တင်းမူတ်းတင်းသဵင်ႈၼၼ်ႉ ပေႃးႁၢင်ႈလီ ၸင်ႇတေသိုဝ်ႉၼုင်ႈ။ ပေႃးၼုင်ႈၵေႃႈ ဢၢပ်ႈတေၼုင်ႈတေႃႇထိုင်ပေႃးတၢႆ ဢမ်ႇၸႂ်ႈမိူၼ်ၵၼ်၊ ၼုင်ႈၸူဝ်ႈၶၢဝ်းဝႆႉ သၢမ်ပွၵ်ႈၸဵတ်းပွၵ်ႈ ပေႃးဢၼ်မႂ်ႇမႃး ထႅင်ႈသမ်ႉၶႂ်ႈလႆႈထႅင်ႈၼႃႇ။ ဢၼ်ၼႆႉၵေႃႈ ယူႇလၢႆလႄႈ မၼ်းဢမ်ႇမၼ်ႈၵိုမ်းလႆႈ။ ဢၼ်တီႈႁၢင်ႈလီၼၼ်ႉၵေႃႈ ယႃႇပေႁႂ်ႈမၼ်းမီး၊ မၼ်းၵေႃႈပဵၼ်ႁုပ်ႈ ပဵၼ်ႁၢင်ႈမႃးလၢႆၵူၺ်း။ ႁဝ်းယႃႇပေၵႂႃႇဝူၼ်ႉဝႃႈ မၼ်းႁၢင်ႈလီလႄႈႁၢင်ႈၸႃႉ။ ပေႃးဝႃႈဝူၼ်ႉႁၢင်ႈလီႁၢင်ႈၸႃႉမိူဝ်ႈလႂ် ႁဝ်းၵေႃႈၵွႆဢႃႈ ၵွႆဢႃႈ။ မၼ်းတေၵိူတ်ႇတၼ်ႇႁႃႇ တၼ်ႇႁႃႇ။ ဢၼ်ႁၢင်ႈလီၼႆႉ မၼ်းၵႂႃႇဝူၼ်ႉထိုင်ဢႃႈ။ တီႈတႄႉ ဢၼ်ႁၢင်ႈလီၼၼ်ႉၼႃႇ မၼ်းလူဝ်ႇမေႃဢွၵ်ႇတီႈဢၼ်ႁၢင်ႈလီၼၼ်ႉၼႃႇ။ ၵေႃႈၼႆ ဢၼ်ႁၢင်ႈလီသေတႃႉၼႆႉၵေႃႈ ၶိုဝ်းႁဝ်းတူၺ်းယူႇၵူႈဝၼ်းဝၼ်းဝၼ်းၼႆႉၵေႃႈ မၼ်းၵေႃႈႁၢင်ႈလီမႃး။ မိူၼ်ၼင်ႇၵူၼ်းၼိုင်ႈၵေႃႉၼႆႉ ႁဝ်းဢမ်ႇၸိူဝ်ႈၼႆႉ ႁဝ်းသမ်ႉႁၼ်ယူႇသေႇသေႇ ႁၼ်ယူႇၵူႈဝၼ်းဝၼ်းၼႆႉ မၼ်းၵေႃႈမေႃၸိူၵ်ႈ မၼ်းၵေႃႈမေႃႁၵ်ႉ မၼ်းၵေႃႈမေႃႁၢင်ႈလီမႃးႁင်းမၼ်းၼႃႇ။ ယူႇလၢႆလႄႈ ၵူၼ်းႁၢင်ႈလီ ဢၼ်ဝႃႈၼႆႉ မၼ်းဢမ်ႇမီးၼႂ်းလူၵ်ႈၵမ်ႇၽႃႇ၊ မၼ်းမီးတီႈၵူၼ်းၸိူၵ်ႈတႃ ဢၼ်ဝႃႈၼၼ်ႉ မၼ်းဢွၵ်ႇမႃးတီႈၼႆႈ။ ယူႇလၢႆ ဢၼ်ႁၢင်ႈၸႃႉၼၼ်ႉၵေႃႈ ဢမ်ႇယုမ်ႇၸႂ်လႆႈ၊ ဢၼ်ႁၢင်ႈလီၼၼ်ႉၵေႃႈ ဢမ်ႇယုမ်ႇၸႂ်လႆႈ။ ယူႇလၢႆ ပေႃးမိူဝ်ႈလႂ်ႁဝ်းဝႃႈႁၢင်ႈၸႃႉၼႆၵေႃႈ ပဵၼ်တုၵ်ႉၶဝေႇတၼႃႇ၊ ပေႃးႁဝ်းဝႃႈႁၢင်ႈလီၼႆၵေႃႈ ပဵၼ်သုၶဝေႇတၼႃႇ၊ ပေႃးဝႃႈႁဝ်းဝႃႈႁၢင်ႈၸႃႉၼႆၵေႃႈ ပဵၼ်တေႃးသ၊ ပေႃးဝႃႈႁၢင်ႈလီၼႆ သမ်ႉပဵၼ်လေႃးၽ။ လေႃးၽၶႂ်ႈလႆႈ လႆႈယဝ်ႉၶႂ်ႈလႆႈထႅင်ႈၼႆ ပွင်ႇဝႃႈလေႃးၽ။ ပေႃးႁၢင်ႈၸႃႉ သမ်ႉပဵၼ်တေႃးသ ၸႂ်ဢမ်ႇလီၼႆ။ ႁၼ်မိူဝ်ႈလႂ်ၵေႃႈ မၼ်းတိုၼ်းဢမ်ႇသိူဝ်းသႃႇတႃသေဢိတ်းၼႆ။ သမ်ႉလႆႈႁၼ်ယူႇတိၵ်းတိၵ်းၼႆၵေႃႈ ပဵၼ်တုၵ်ႉၶ။ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈ ဝႃႈဝႆႉၸိူင်ႉႁိုဝ်ၼႆ၊ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵူၼ်းတီႈဢၼ်ႁဝ်းဢမ်ႇၶႂ်ႈႁၼ် သမ်ႉလႆႈႁၼ်ယူႇၵူႈဝၼ်းဝၼ်း၊ ၵႂႃႇမိူဝ်ႈလႂ်ၵေႃႈ ယင်းႁၼ်တေႃႇၼႃႈၵၼ်သေႇသေႇ။ တေႃႇၼႃႈၵၼ်သေႇသေႇ သမ်ႉလႆႈႁၼ်၊ သမ်ႉယူႇႁိမ်းႁိူၼ်းလဵဝ်ၵၼ်၊ သမ်ႉၶၢႆၶူဝ်းမိူၼ်ၵၼ်၊ ဢမ်ႇၶႂ်ႈႁၼ်ၵေႃႈ သမ်ႉလႆႈတူၺ်းၼႃႈၵၼ်ယူႇတိၵ်းတိၵ်း။ ဢၼ်ၼႆႉၵေႃႈ ပဵၼ်တုၵ်ႉၶပိူင်ၼိုင်ႈ။ ၵူၼ်းတီႈဢၼ်ႁဝ်းဢမ်ႇၸိူၵ်ႈ ဢၼ်ႁဝ်းဢမ်ႇၶႂ်ႈႁၼ် သမ်ႉလႆႈႁၼ်ယူႇသေႇသေႇၵေႃႈ ပဵၼ်တုၵ်ႉၶ ႁွင်ႉဝႃႈ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆ ၼႂ်းပႃႇလိ။ ဢၼ်ၼႆႉ ၵူၼ်းတီႈႁဝ်းဢမ်ႇၸိူၵ်ႈ ႁဝ်းသမ်ႉလႆႈႁၼ်ယူႇၵေႃႈ ပဵၼ်တုၵ်ႉၶ။ ၵႃႈၼႆႉႁႃႉ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆ ၵူၼ်းတီႈဢၼ်ႁဝ်းႁၵ်ႉ ဢၼ်ႁဝ်းၸိူၵ်ႈ ဢၼ်ထွမ်ႇၵႂၢမ်းႁဝ်း ႁဝ်းဝႃႈ တင်ႈတႄႇလုၵ်ႈႁဝ်း တင်ႈတႄႇလၢၼ်ႁဝ်း တင်ႈတႄႇပီႈၼွင်ႉၵၼ် တီႈဢၼ်ထွမ်ႇၵႂၢမ်းၵၼ် ဝႃႈသင်ၵေႃႈ ဝႃႈငၢႆႈ ဝႃႈငၢႆႈ သွၼ်ငၢႆႈ ဢမ်ႇၽၢတ်ႇလိပ်း သမ်ႉၽၢတ်ႇတၢႆ ဢၼ်ၼႆႉ သူင်ႇႁဵၼ်းတၢင်းၼႆႉတၢင်းၼၼ်ႈ ဢႃႇယုဢသၢၵ်ႈ ယင်းဢမ်ႇပႆႇထိုင်တိူဝ်ႉ ထွမ်ႇၵႂၢမ်းၵူႈၸိူဝ်ႉၵူႈလွင်ႈ ဝႃႈသင်ၵေႃႈ ႁဵတ်းမိူၼ်ၼင်ႇတီႈႁဝ်းဝႃႈ မူတ်းမူတ်းသဵင်ႈသဵင်ႈ ထွမ်ႇၵႂၢမ်း သမ်ႉဢမ်ႇပေႃးယူႇၵပ်းႁဝ်းႁိုင် မၢင်ပွၵ်ႈၵေႃႈ သမ်ႉလူႉတၢႆၵႂႃႇၵေႃႈမီး။ ၵေႃႈလႆႈထႅင်ႈပိူင်ၼိုင်ႈယၢမ်းၼႆႉ လုၵ်ႈသၢဝ်ႁဝ်းၵေႃႈလီ လုၵ်ႈၸၢႆးႁဝ်းၵေႃႈလီ ၶွင်တီႈဢၼ်ႁဝ်းႁၵ်ႉၼၼ်ႉၵေႃႈလီၼႆႉ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆၼၼ်ႉၼႃႇ။ ၵေႃႈၼႆ ပေႃးၽၢတ်ႇလိပ်းယဝ်ႉ မၼ်းၵေႃႈပဵၼ်ပႂ်ႉပိူၼ်ႈ ၵေႃႈပဵၼ်ၶိူၺ်ပိူၼ်ႈ ဢမ်ႇၸႂ်ႈၵေႃႈ ၵႂႃႇယူႇမိူင်းၼွၵ်ႈမိူင်းၼႃးပႅတ်ႈလႄႈ သမ်ႉၵႂႃႇယူႇၵႆႁဝ်း။ ဢၼ်ၼႆႉႁွင်ႉဝႃႈ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ႁဝ်းႁၵ်ႉ ဢၼ်ထွမ်ႇၵႂၢမ်းၼႃႇ သမ်ႉယူႇၵႆႁဝ်း ၼႆႉၵေႃႈ ဢၼ်ၵေႃႈပဵၼ်တုၵ်ႉၶပိူင်ၼိုင်ႈၼႆႉ ၽြႃးပဵၼ်ၸဝ်ႈႁေႃးဝႆႉ။ ဢၼ်ၼႆႉ ၵပ်းၵၢႆႇလူၺ်ႈႁၢင်ႈၼႃႇ။ ၵမ်းၼႆႉ ၵပ်းၵၢႆႇလူၺ်ႈဢၢႆၼႆႉ ဢၢႆႁွမ်ဢၢႆမဵၼ် ဢၼ်ၼႆႉၵေႃႈ ရဝၢင်းမိူၼ်ၵၼ်။ ဢၼ်ႁွမ်လႄႈဢၼ်မဵၼ်ၼၼ်ႉၵေႃႈ ယႃႇပေႁႂ်ႈမၼ်းမီး။ ပေႃးႁွမ်ပဵၼ်လေႃးၽ ပေႃးမဵၼ်သမ်ႉပဵၼ်တေႃးသ။ မိူၼ်ၼင်ႇႁွမ်ၼႃႇၼႆႉ မိူၼ်ၼင်ႇမွၵ်ႇမႆႉႁဝ်းၸိူၵ်ႈ ၵမ်းၼမ်ၼမ် ႁႂ်ႈႁူးလင်ၵေႃႈ မၼ်းၵေႃႈၶႂ်ႈယွၵ်းဝႆႉဢႃႈ။ မၼ်းသမ်ႉၸိူၵ်ႈဢၼ်ၵႃႈဢၼ်ပႅင်းဢႃႈ။ ဢၼ်ထုၵ်ႇထုၵ်ႇၼႆႉ မၼ်းဢမ်ႇပေႃးၸိူၵ်ႈ။ မိူၼ်ၼင်ႇမွၵ်ႇမႆႉၼႆႉၵေႃႈ ပေႃးမွၵ်ႇမႆႉဢမ်ႇႁွမ် မၼ်းဢမ်ႇဢဝ်မႃးပုၵ်ႇ၊ မွၵ်ႇမႆႉဢမ်ႇႁွမ် သမ်ႉဢမ်ႇဢဝ်မႃးတၢင်ႇၶဵင်ႇၽြႃး မၼ်းၵေႃႈ ပေႃးႁွမ် ၵႃႈၶၼ်မၼ်းသမ်ႉယႂ်ႇ။ ႁၢင်ႈလီဢၼ်ယၢင်ႇလဵဝ် ဢၼ်လဵဝ် သမ်ႉဢမ်ႇလႆႈ လူဝ်ႇလႆႈႁွမ် လူဝ်ႇလႆႈပဵၼ်မွၵ်ႇမႆႉ တီႈမီးမင်ႇၵလႃႇၼႆႉ။ ၵူၼ်းႁဝ်းမၼ်းၵႆႉပဵၼ်ၸိူင်ႉၼၼ်ၼႃႇ ႁူးလင်ႁဝ်းၼႆႉ မၼ်းႁွမ်ၼႃႇ တေႃႇထိုင်လွၵ်ႇမႆႉ ၵမ်းၼႆႉ တေႃႇထိုင်ၼမ်ႉႁွမ်ၵေႃႈ ပဵၼ်ၼင်ႇၼၼ်ၼႃႇ။ ၼမ်ႉႁွမ်မိူင်းမၢၼ်ႈၼႆႉ ပေႃးၸွတ်ႇမူတ်းလႃႈ ၼမ်ႉႁွမ်မိူင်းမၢၼ်ႈႁွမ် မၼ်းၶိုၼ်းၼမ်ႉႁွမ်မိူင်းထႆးၼႆႉ။ ၵမ်းၼႆႉ ၸႂ်ႉၼမ်ႉႁွမ်မိူင်းထႆးဢိမ်ႇယဝ်ႉၼႆႉ သမ်ႉၶိုၼ်းၼမ်ႉႁွမ်မိူင်းၼွၵ်ႈၼႆႉ ႁွမ်ၵႂႃႇထိုင်မိူင်းၼွၵ်ႈမိူင်းၼႃးပုၼ်ႉၼႃႇ။ ဢၼ်ၼႆႉ မၼ်းၵေႃႈငၢႆႈငၢႆႈမႃးၵေႃႈ လွင်ႈႁွမ်ၼႆႉၵေႃႈ တေႃႈၼင်ႇမုၼ်ႈ တေႃႈၼင်ႇႁွမ် တေႃႈၼင်ႇၵူႈၸိူဝ်ႉၵူႈလွင်ႈဢႃႈ။ ၵူၼ်းၸၢႆးၼႆႉ ဢမ်ႇပေႃးၵႃႈႁိုဝ်မႃးၵေႃႈ ၵူၼ်းယိင်းၼႆႉ တေမီးၼမ်ဢႃႈ။ သပျႃႇၵေႃႈ လူဝ်ႇပဵၼ်သပျႃႇႁွမ်၊ မုၼ်ႈၵေႃႈ လူဝ်ႇပဵၼ်မုၼ်ႈႁွမ်၊ သပျႃႇဢၼ်သၵ်ႉၶူဝ်းၵေႃႈ လူဝ်ႇႁွမ်၊ ဢၼ်သႂ်ႇသိူဝ်ႈၽႃႈၵေႃႈ ႁင်းမၼ်း၊ ဢၼ်သႂ်ႇၸွမ်းၼိူဝ်ႉၸွမ်းတူဝ်ၵေႃႈ ႁင်းမၼ်းၼႆႉ ပဵၼ်ႁွမ်။ ၵိၼ်ႇဢၼ်ၼႆႉ ၵိၼ်ႇဢၼ်ၼႆႉ ဢမ်ႇၶႅမ်ႉ၊ ၵိၼ်ႇဢၼ်ၼႆႉ ပဵၼ်ၵိၼ်ႇၵူၼ်းၸၢႆးၼႆႉ၊ ၵိၼ်ႇဢၼ်ၼႆႉ ပဵၼ်ၵိၼ်ႇၵူၼ်းယိင်းၼႆႉ ၶဝ်ဝႃႈၸိူင်ႉၼႆၼႃႇ။ မၼ်းၵေႃႈ ႁူးလင်ၼႆႉၵေႃႈ လီၵူဝ် ပေႃးဝႃႈႁဝ်းဢမ်ႇမေႃလူမ်ၵေႃႈ ဢၼ်ၼၼ်ႉၼႃႇ ပေႃးဝႃႈႁွမ်ၼႃႇၼၼ်ႉၵေႃႈ ယႃႇပေႁႂ်ႈမၼ်းမီး ပေႃးဝႃႈမၼ်းမီးမႃးမိူဝ်ႈလႂ်ၼႆႉ ပဵၼ်လေႃးၽၵိူတ်ႇ ပဵၼ်သုၶဝေႇတၼႃႇ။ ၵူၼ်းႁဝ်းပေႃးၵႂႃႇတိတ်းသုၶဝေႇတၼႃႇၼႆႉ လီၵူဝ် ပေႃးၵႂႃႇတိတ်းဢၼ်မၵ်ႉဢၼ်ၸိူၵ်ႈ ဢၼ်မၵ်ႉဢၼ်ၸိူၵ်ႈၶဝ်သမ်ႉ ပဵၼ်ၵႃႈၶၼ်ယႂ်ႇၵူၺ်းၵူၺ်း ဢၼ်ထုၵ်ႇၼႆႉ မၼ်းဢမ်ႇသူႈမီး။ ဢၼ်တၢမ်သၽႃႇဝၼႆႉ ဢမ်ႇပေႃးသူႈဢဝ် ဢဝ်ဢၼ်တီႈမၼ်းပိူၼ်ႈႁဵတ်း ဢၼ်တီႈမီးတသိၵ်ႈ ဢၼ်တီႈမီးယီႈႁေႃႈၼႆႉ ၵႂၢမ်းထႆးၼႆႉ တီႈမီးၸိုဝ်ႈသဵင်လင်ၼႆႉ ၸင်ႇတေဢဝ်မႃးၸႂ်ႉၼႆႉ ဢၼ်ၼႆႉၵေႃႈ လီၵူဝ်ယူႇမိူၼ်ၵဝ်ႇ ဢၼ်ႁွမ်ၼႆႉၵေႃႈ ၵမ်းၼႆႉ ဢၼ်မဵၼ်ၼႆႉ ဢၼ်မဵၼ်ၼႃႇၵေႃႈ ယႃႇပေႁႂ်ႈမၼ်းမီးၼႃႇ။ ပေႃးႁဝ်းမႃးဝူၼ်ႉတူၺ်းလီလီၼႆႉ ဢၼ်ႁွမ်ၼၼ်ႉၵေႃႈ ႁႂ်ႈႁဝ်းၸႂ်ႉတေႃႇထိုင်တၢႆၵေႃႈ ႁဝ်းဢမ်ႇၸႂ်ႉလႆႈမိူၼ်ၵဝ်ႇလူး ၶွင်ႁွမ်ၼၼ်ႉ။ ဢၼ်ႁဝ်းၸိူၵ်ႈႁဝ်းလူမ်ႁွမ်ၼၼ်ႉၼႆႉ ႁႂ်ႈႁဝ်းၸႂ်ႉယူႇသေႇသေႇ ၸႂ်ႉယူႇၵူႈဝၼ်းဝၼ်း ၸႂ်ႉယူႇၵူႈဝူင်ႈဝူင်ႈ ၸႂ်ႉယူႇၵူႈလိူၼ်လိူၼ် ၸႂ်ႉယူႇၵူႈပီပီၼႆႉၵေႃႈ သမ်ႉပေႃးဢိမ်ႇမိူၼ်ၵဝ်ႇ ဢၼ်ႁွမ်ၼၼ်ႉၵေႃႈ ယူႇလၢႆၵေႃႈ ဢၼ်ႁွမ်ၼၼ်ႉၵေႃႈ ယႃႇပေႁႂ်ႈမၼ်းမီးဝႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈဢမ်ႇမၼ်ႈၵိုမ်းၼႃႇၵဝ်ႇ။ မၢင်ပွၵ်ႈ ႁဝ်းသမ်ႉႁွမ် ပိူၼ်ႈသမ်ႉမဵၼ်ႁဝ်းၵဝ်ႇ။ ႁဝ်း တူဝ်ႁဝ်းတႄႉ ႁဝ်းဝႃႈႁဝ်းႁွမ် ၼမ်ႉႁွမ်ၼႆႉႁဝ်းႁွမ်။ မၢင်ၵေႃႉ ဢၼ်တီႈပိူၼ်ႈၵႂႃႇဢႅဝ်ႇမိူင်းၵူင်မိူင်းၵႆမႃး ပိူၼ်ႈမႃးႁွမ်ၼမ်ႉႁွမ်ႁဝ်း ပိူၼ်ႈၵေႃႈသမ်ႉဝႃႈ ပဵၼ်ၼမ်ႉႁွမ်ဝၢၼ်ႈၼွၵ်ႈၵဝ်ႇ။ ပိူၼ်ႈၵေႃႈသမ်ႉတေႁိုဝ်ႁဝ်းဝႃႈ ၼမ်ႉႁွမ်ႁဝ်းၼႆႉ ပဵၼ်ၼမ်ႉႁွမ်မဵၼ် ဢမ်ႇၸႂ်ႈၼမ်ႉႁွမ်။ သမ်ႉၸၢင်ႈမီးၸိူင်ႉၼႆမိူၼ်ၵဝ်ႇ။ ယူႇလၢႆလႄႈ မၼ်းဢမ်ႇမၼ်ႈၵိုမ်းလႄႈ ဢဝ်ၸႂ်ႁဝ်းဝႃႈႁင်းၵူၺ်းၼႆႉ မၼ်းဢမ်ႇလႆႈ။ တေႃႈၼင်ႇၼမ်ႉႁွမ် ယူႇလၢႆလႄႈ ႁွမ်ၼၼ်ႉ ယႃႇႁႂ်ႈမၼ်းမီး၊ ပေႃးမၼ်းမီးၵေႃႈ ပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်။ ဢၼ်မဵၼ်ၼၼ်ႉၵေႃႈ မိူၼ်ၼင်ႇၼၼ်မိူၼ်ၵဝ်ႇ။ ဢၼ်မဵၼ်ၼၼ်ႉၵေႃႈ ယႃႇပေႁႂ်ႈမၼ်းမီးဢႃႈ။ ပေႃးဝႃႈမၼ်းမီးၼႆ မၼ်းပဵၼ်တေႃးသ ပဵၼ်တုၵ်ႉၶဝေႇတၼႃႇ။ ဢၼ်တီႈမၼ်းမဵၼ်ၼၼ်ႉၼႃႇ ႁဝ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် သမ်ႉလႆႈၵိၼ်ယူႇၵူႈဝၼ်းဝၼ်းၼႃႇ။ ႁဝ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇ ႁဝ်းဢမ်ႇၸိူၵ်ႈ။ ၵူၼ်းႁိမ်းႁွမ်းႁဝ်းသမ်ႉၸိူၵ်ႈ ပေႃႈမႄႈႁဝ်းသမ်ႉၸိူၵ်ႈၼႃႇ ၸႃႉလီဝႃႈမၼ်း ႁဝ်းသမ်ႉဢမ်ႇပေႉလႆႈမိူၼ်ၵဝ်ႇလူး။ ၵမ်းၼႆႉ ပေႃးယူႇၵႂႃႇယူႇမႃး ယူႇၵႂႃႇယူႇမႃးၵေႃႈ ႁဝ်းဝႃႈမဵၼ် ႁဵတ်းၵႂႃႇႁဵတ်းမႃး ႁၼ်ပိူၼ်ႈၵိၼ် ပေႃးဢမ်ႇမီးသင်မႃးလၵ်းလၵ်းၵေႃႈ သမ်ႉလႆႈၵိၼ်ယူႇ လႆႈလူမ်ယူႇ။ ပေႃးယူႇၵႂႃႇယူႇမႃးၵေႃႈ သမ်ႉၸိူၵ်ႈမႃးယူႇ ဢၼ်မဵၼ် ဢၼ်ႁဝ်းဝႃႈမဵၼ်ၼၼ်ႉၵေႃႈ မၼ်းၵေႃႈမိူၼ်ၼင်ႇၼၼ်ၼႃႇ။ ယူႇလၢႆလႄႈ ဢၼ်မဵၼ်ၼၼ်ႉၵေႃႈ ယႃႇပေႁႂ်ႈမၼ်းမီး ပေႃးဝႃႈမၼ်းမီးမိူဝ်ႈလႂ်ၵေႃႈ မၼ်းၵေႃႈၸူပ်းမိူၼ်ၵၼ်ၼႃႇ။ ႁဝ်းမႃးတႅၵ်ႈမၼ်းၸိူင်ႉႁိုဝ်ၼႆ ႁဝ်းမႃးတႅၵ်ႈမိူၼ်ၼင်ႇႁဝ်းၶဝ်ႈႁွင်ႈသူမ်ႈ မိူၼ်ၼင်ႇႁဝ်းၶဝ်ႈလုၵ်ႈဢိင်ႇၼႃႇ။ ပေႃးပုၼ်ႈတႃႇၶီႈပိူၼ်ႈၼႆ ႁဝ်းသမ်ႉဝႃႈမဵၼ်ၼႃႇ၊ ၵမ်းၼႆႉ ပေႃးၶီႈႁဝ်းၼႆ ႁဝ်းသမ်ႉဝႃႈဢမ်ႇမဵၼ်ၼႃႇ၊ မၼ်းၵေႃႈပဵၼ်ၼင်ႇၼၼ်မၼ်းၵေႃႈ ယူႇလၢႆလၢႆ ဢၼ်မဵၼ်လႄႈ ဢၼ်ဢမ်ႇမဵၼ်ၼၼ်ႉၼႆႉ မၼ်းၵေႃႈယႃႇပေႁႂ်ႈမၼ်းမီး ၵွပ်ႈပိူဝ်ႈမၼ်းပဵၼ်ဢၢႆလၢႆလၢႆၵူၺ်းၼႆ။ ပေႃးႁဝ်းမိူဝ်ႈလႂ် ႁဝ်းၵႂႃႇပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် ဢမ်ႇၶႂ်ႈယၢၵ်ႇ ဢမ်ႇၶႂ်ႈလႆႈၶႂ်ႈပဵၼ်မႃးမိူဝ်ႈလႂ်ၵေႃႈ ဢၼ်ၼၼ်ႉၼႃႇ ပဵၼ်တုၵ်ႉၶ။ မိူၼ်ၼင်ႇဢရသႃႇ လိၼ်ႉတီႈႁဝ်းလႅမ်ႉၼၼ်ႉၵေႃႈ ဝၢၼ်ၼႃႇ ၶူမ်ၼႃႇ ၼၼ်ႉၵေႃႈ ယႃႇပေႁႂ်ႈမၼ်းမီး။ ပေႃးဝႃႈမိူဝ်ႈလႂ်ဝၢၼ်ၼႆၼႆႉ ဢၼ်ၼႆႉ သူပ်းၵေႃႈ ဢၼ်တရၢႆးမိူၼ်ၵၼ် မၼ်းၵေႃႈ သူပ်းႁဝ်းၼႆႉၵေႃႈ ပေႃးၵိၼ်မေႃၵိၼ်ၼႆၵေႃႈ မၼ်းၵေႃႈတုၵ်ႉၶမိူၼ်ၵၼ်။ မိူၼ်ႁဝ်းယၢမ်ႈၵိၼ်ၶဝ်ႈမုၼ်းဢႃႈ ယၢမ်ႈၵိၼ်ၼမ်ႉသူမ်ႈဢႃႈ ယၢမ်ႈၵိၼ်ၶွင်ဢီႈသင်ဢႃႈ ပေႃးႁဝ်းယၢမ်ႈၵိၼ်ၼႂ်းမိူင်း မႃးမိူင်းတႆးႁဝ်းၼႆၵေႃႈ ၼႆႉသမ်ႉၵႂႃႇၵိၼ်မိူင်းပိူၼ်ႈ မၼ်းသမ်ႉဢမ်ႇမိူၼ်ၵၼ်ၼႆ။ ၵမ်းၼႆႉ ႁဝ်းသမ်ႉၶႂ်ႈၵိၼ်ၼႂ်းမိူင်းပိူၼ်ႈတိၵ်းတိၵ်းၼႆ။ ၵမ်းသင်ႇၵေႃႉၼိုင်ႈမႃး ၵမ်းသင်ႇၵေႃႉၼိုင်ႈမႃးၼႆ။ ယူႇလၢႆလႄႈဝႃႈ ဢၼ်ဝၢၼ်လႄႈ ဢၼ်ၶူမ် ဢၼ်ဢမ်ႇၸိူၵ်ႈၵိၼ်လႄႈ ဢၼ်ၸိူၵ်ႈၵိၼ်ၼၼ်ႉ ယႃႇပေႁႂ်ႈမၼ်းမီး။ ဢၼ်တီႈႁဝ်းၸိူၵ်ႈၵိၼ်ၼၼ်ႉသေတႃႉၼႆၵေႃႈ ႁဝ်းၵိၼ်ယူႇၵူႈဝၼ်းဝၼ်း ႁဝ်းၵိၼ်ယူႇၵူႈဝူင်ႈဝူင်ႈ ႁဝ်းၵိၼ်ယူႇၵူႈလိူၼ်လိူၼ် ႁဝ်းၵိၼ်ယူႇၵူႈပီပီၼႆၵေႃႈ ယင်းၸၢင်ႈဢိမ်ႇမူတ်း။ ၶွင်တီႈႁဝ်းၵိၼ်မႃး ဢၼ်ႁဝ်းမၵ်ႉလိူဝ်ပိူၼ်ႈၼၼ်ႉ ၸၢမ်းၵိၼ်တူၺ်း။ မိူၼ်ၼင်ႇၶုၼ်ၽီၶဝ်ၵေႃႈမိူၼ်ၵၼ်ၼႃႇ၊ မိူၼ်ၼင်ႇၶဝ်ဝႃႈ ၶဝ်သုၶသိူဝ်းသႃႇၸႂ်ၼႃႇၼႆ၊ သုၶယူႇၵူႈဝၼ်းဝၼ်း ၶဝ်ၵေႃႈဢိမ်ႇမူတ်းဢႃႈ။ မိူင်းၽီၼၼ်ႉ ၶဝ်ဢမ်ႇၸႂ်ႈဝႃႈဢမ်ႇမေႃဢိမ်ႇဢႃႈ၊ ၶဝ်ၵေႃႈဢိမ်ႇမူတ်း။ မိူၼ်ၼင်ႇၵူၼ်းႁဝ်းၶႅၼ်းႁၢႆႉ ၶိုဝ်းႁဝ်းၵိၼ်တီႈႁဝ်းမၵ်ႉႁဝ်းၸိူၵ်ႈၼႆႉ ၵိၼ်ယူႇၵူႈဝၼ်းဝၼ်း၊ မိူၼ်ၼင်ႇႁဝ်းၸိူၵ်ႈၵိၼ်ၽၵ်းၵၢတ်ႇၼႆႉ ၵိၼ်ၽၵ်းၵၢတ်ႇၵူႈဝၼ်းဝၼ်းၼႆႉၵေႃႈဢိမ်ႇမူတ်း။ ၸႂ်ႈလီဝႃႈမၼ်း သူပ်းၼႆႉၵေႃႈ ယူႇလၢႆ ဢၼ်ႁဝ်းၸိူၵ်ႈၼၼ်ႉၵေႃႈ မၼ်းမၼ်ႈၵိုမ်းမႃးၵဝ်ႇဢႃႈ။ ဢၼ်ၸိူၵ်ႈၵိၼ်ၼႃႇလႄႈ ဢၼ်ၸိူၵ်ႈၵိၼ်ၼႃႇၼၼ်ႉ ယႃႇႁႂ်ႈမၼ်းမီးဢႃႈ။ ၵမ်းၼႆႉ ဢၼ်တီႈႁဝ်းဢမ်ႇၸိူၵ်ႈၵိၼ်ၼႆႉ မၼ်းသမ်ႉၵႃႈၵႃႈလႆႈၵိၼ်ၼႃႇ၊ မၼ်းဢမ်ႇမီးယဝ်ႉၼႃႇ။ မၼ်းဢမ်ႇမီးယဝ်ႉလူး ၵႃႈၵႃႈတေလႆႈၵိၼ်ၼႃႇ။ ၵမ်းၼႆႉ ပေႃးၵိၼ်ၵႂႃႇၵိၼ်မႃး ၵိၼ်ၵႂႃႇၵိၼ်မႃး ဢၼ်ၸိူၵ်ႈသမ်ႉၵၢႆပဵၼ်ဢၼ်ၸိူၵ်ႈမႃးၵႂႃႇၵဝ်ႇ။ ဢၼ်ၼၼ်ႉၵေႃႈ မၼ်းၵေႃႈဢမ်ႇၸၢင်ႈဝႃႈလႆႈ၊ မၼ်းၵေႃႈသမ်ႉတေပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် သမ်ႉၸိူၵ်ႈၵိၼ်မႃး၊ ဢၼ်ၸိူၵ်ႈၵိၼ်ၵေႃႈ သမ်ႉၸိူၵ်ႈၵိၼ်မႃး။ ၸင်ႇလႆႈဝႃႈ ဢၼ်ၸိူၵ်ႈၵိၼ်လႄႈ ဢမ်ႇၸိူၵ်ႈၵိၼ်ၼၼ်ႉ ယႃႇပေႁႂ်ႈမၼ်းမီး။ မၼ်းၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇႁဝ်းယူႇၵူၺ်း၊ မၼ်းဢမ်ႇၸႂ်ႈဝႃႈယူႇပိူဝ်ႈလူဝ်ႇ ၵိူတ်ႇမႃးပဵၼ်ၵူၼ်းၼႆႉ လူဝ်ႇၵိၼ်တိၵ်းတိၵ်းတႄႉ ဢမ်ႇၸႂ်ႈမႃးၵဝ်ႇ။ မၼ်းၵေႃႈဢမ်ႇၸႂ်ႈမူမႃးၵဝ်ႇလူး၊ မူတႄႉ ဢွႆႇမႃးလႄႈ ၵိၼ်မႃးၼၼ်ႉတိၵ်းတိၵ်း၊ မၼ်းၵေႃႈဢမ်ႇၸႂ်ႈၸိူင်ႉၼၼ်မႃးၵဝ်ႇ။ ႁဝ်းၵိၼ်ပိူဝ်ႈလူဝ်ႇဢဝ်ၶၼ်ႇထႃႇႁဝ်းယူႇၵူၺ်းလူး။ ဢၼ်ၼႆႉ ပေႃးႁဝ်းမေႃဝူၼ်ႉပဵၼ်တြႃးၼႆႉၵေႃႈ ပဵၼ်တြႃးမူတ်း။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ မိူၼ်ၼင်ႇတူဝ်ႁဝ်းၼႆႉၵေႃႈ မိူၼ်ၼင်ႇႁဝ်းသႂ်ႇသိူဝ်ႈၽႃႈၼႆႉ ၼူၼ်းၼႃႇ ၶႅင်ၼႃႇ ႁၢင်ႈလီၼႃႇ သိူဝ်ႈၽႃႈၼႆႉ ၵဝ်ၸိူၵ်ႈသႂ်ႇၼႃႇ သီဢၼ်ၼႆႉ ပေႃးမိူဝ်ႈလႂ်ၵဝ်ၸိူၵ်ႈၼႃႇ ၵဝ်ဢမ်ႇၸိူၵ်ႈၼႃႇၼႆႉ ဢၼ်ၼႆႉ မၼ်းတေမီးပၼ်ႁႃ မၼ်းတေမီးပျႃႉသၼႃႇၵိူတ်ႇၶိုၼ်ႈမႃး။ ၵေႃႈၼႆ ပေႃးၵဝ်ၸိူၵ်ႈၼႃႇၼႆႉ ၵမ်းၼမ်ၼမ် မၼ်းသမ်ႉဢမ်ႇၸိူၵ်ႈ ဢၼ်ရႃးၶႃးထုၵ်ႇဢႃႉ မၼ်းသမ်ႉဢမ်ႇၸိူၵ်ႈ ဢၼ်ထုၵ်ႇထုၵ်ႇ သမ်ႉၶႂ်ႈၸိူၵ်ႈဢၼ်ၵႃႈၵႃႈၵူၺ်းၵူၺ်း။ ၶွင်ၸႂ်ႉၶွင်သွႆ ဢမ်ႇဝႃႈၼႃႇလီႇ ဢမ်ႇဝႃႈၸွပ်ႇမိုဝ်း ဢမ်ႇဝႃႈသၢႆၶေႃး ဢမ်ႇဝႃႈၶူဝ်းၼုင်ႈၶူဝ်းဝႆႉၼႆ လူဝ်ႇလႆႈပဵၼ်ၶျုတ်ႉၵၼ်ၼႃႇ။ မၼ်းၵေႃႈဢမ်ႇၸႂ်ႈၶွင်ထုၵ်ႇထုၵ်ႇမၼ်းၵေႃႈ ဢၼ်တီႈႁဝ်းၸိူၵ်ႈ တႃႇမၼ်းတေလူတ်းလူင်းတိၵ်းတိၵ်းၼႆႉ မၼ်းဢမ်ႇမီးတၢင်းမၼ်းၼႃႇ။ တႃႇမၼ်းတေလူတ်းလူင်း သႂ်ႇလူတ်းလူင်း လူတ်းလူင်းတိၵ်းတိၵ်း ဢမ်ႇၸႂ်ႈ။ မိူၼ်ႁဝ်းယၢမ်ႈသႂ်ႇငိုၼ်းၼႆၵေႃႈ ပေႃးယဝ်ႉယူႇယူႇၵေႃႈ ၶႂ်ႈသႂ်ႇၶမ်းၼႆႉ ပေႃးယူႇယူႇသႂ်ႇၶမ်း မၼ်းဢမ်ႇပႆႇၶိုတ်းပၢၼ်တိူဝ်ႉ လူဝ်ႇသႂ်ႇၶမ်းၶၢဝ်ၼႆႉ သမ်ႉလူဝ်ႇသႂ်ႇသႅင်ၸိင်ႇၼႆႉ ဢၼ်ၼႆႉမၼ်းၶိုၼ်ႈတိၵ်းတိၵ်း။ ၼႂ်းလေႃးၽ ၼႂ်းၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ဢၼ်ၼၼ်ႉၵေႃႈ ယႃႇပေႁႂ်ႈမၼ်းမီး။ ဝႃႈပေႃးႁဝ်းမီးမႃးမိူဝ်ႈလႂ်ၼႆၵေႃႈ ၵႂၢမ်းယၢၵ်ႇ ၵႂၢမ်းၶႂ်ႈလႆႈၶႂ်ႈပဵၼ်ၼၼ်ႉ ၶဝ်ႁွင်ႉဝႃႈ တၼ်ႇႁႃႇ တၼ်ႇႁႃႇၼႆႉ မၼ်းတေႁဵတ်းႁၢင်ႈသၢင်ႈပွင်တိၵ်းတိၵ်း။ ပေႃးဝႃႈမၼ်းႁဵတ်းႁၢင်ႈသၢင်ႈပွင်မႃးတိၵ်းတိၵ်းယဝ်ႉၼႆ ယူႇလၢႆလႄႈ ပေႃးႁဝ်းၵႂႃႇတိတ်းသုၶၼႆ တႃႇတေပွၵ်ႈၶိုၼ်းတၢင်းလင်ၼႆႉ ယၢပ်ႇၼႃႇ။ ပေႃးႁဝ်းယၢမ်ႈမီးယဝ်ႉၼႆ တႃႇတေပွၵ်ႈၶိုၼ်းမႃးပဵၼ်ၵူၼ်းတုၵ်ႉၶၶိုၼ်းၼႆႉ ဢမ်ႇပဵၼ်လႆႈ။ ယူႇလၢႆဢၼ်တီႈႁဵတ်းႁႂ်ႈႁဝ်းၽိတ်းသိၼ်ၽိတ်းထမ်းၵႂႃႇၼႆႉ မၼ်းတေမႃးတႅၵ်ႇတီႈတၼ်ႇႁႃႇၼႆႉ မႃးတႅၵ်ႇတီႈတၼ်ႇႁႃႇၼႆႉ။ ပေႃးမိူဝ်ႈလႂ်ႁဝ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်မႃးယဝ်ႉၼႆ ပေႃးလေႃးၽ ပိူၼ်ႈႁွင်ႉဝႃႈလေႃးၽ လႆႈယဝ်ႉ သမ်ႉပေႃးသမ်ႉၶႂ်ႈလႆႈထႅင်ႈ ပဵၼ်လေႃးၽထႅင်ႈ။ ပေႃးဢမ်ႇလႆႈမိူၼ်ၸႂ် သမ်ႉၵိူတ်ႇပဵၼ်တေႃးသ။ ၼင်ႇႁိုဝ်လႆႈတီႈမိူၼ် လႆႈမိူၼ်ဢူၵ်းမိူၼ်ၸႂ်မႃးၼႆႉ သမ်ႉပဵၼ်မေႃးႁ ဢမ်ႇႁူႉၼႆႉ ဢမ်ႇႁူႉ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ ၽိတ်းသိၼ်ဢမ်ႇႁူႉ ၽိတ်းထမ်းဢမ်ႇႁူႉ။ ပေႃးလႆႈငိုၼ်းမႃးၵေႃႈယဝ်ႉၼႆႉ ပဵၼ်ဢတ်ႉတတိတ်ႉထိ ၵိူတ်ႇၶိုၼ်ႈမႃး။ ပေႃးပဵၼ်ဢတ်ႉတတိတ်ႉထိ ၵိူတ်ႇၶိုၼ်ႈမႃးၵေႃႈ တၢင်းၵႂႃႇႁဝ်းတႄႉၵေႃႈ မၼ်းတေၵႂႃႇတၢင်းတႂ်ႈတိၵ်းတိၵ်း။ ဢၼ်ႁဵတ်းႁႂ်ႈႁဝ်းပၼ်ႇၶိုၼ်ႈပၼ်ႇလူင်း ၵွပ်ႈပိူဝ်ႈဢၼ်ၼၼ်ႉ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ ဢႃႇယတၼႁဝ်းတင်းသဵင်ႈၼႆႉ ဢၼ်တီႈမၼ်းယႃႉၵဝ်းႁဝ်းယူႇၼၼ်ႉ ယူႇလၢႆလႄႈ ဢၼ်တီႈႁဝ်းမႃးၼင်ႈႁႃႁၼ်ၼၼ်ႉၼႆႉ ၶိုဝ်းလႆႈႁၼ်တၢင်းၼႂ်းၼၼ်ႉၼႃႇ။ တၢင်းၼႂ်းၼႆႉ ပိူၼ်ႈႁွင်ႉဝႃႈ မၼ်းပိတ်းႁူ ယဝ်ႉၵေႃႈ ပိတ်းတႃ ပိတ်းႁူးလင် ပိတ်းသူပ်း ယဝ်ႉၵေႃႈ ပိုတ်ႇၸႂ်ၼႆႉ ဢၼ်ၵဝ်ႉႁၢၵ်ႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်မၼ်းၼႆႉ မၼ်းမီးတီႈမၼေႃးဝိၺ်ႇၺၢၼ်ႇ။ ပေႃးႁဝ်းဢဝ်ၵဝ်ႉႁၢၵ်ႈမၼ်းဢွၵ်ႇယဝ်ႉၼႆၵေႃႈ မၼ်းၵေႃႈၶႂၢႆ မၼ်းၵႂႃႇ မၼ်းတႅၵ်ႇ မၼ်းတႅၵ်ႇၵိင်ႇတႅၵ်ႇၵၢၼ်ၼႆႉ။ ဢၼ်ၼႆႉ ႁဝ်းၶိုဝ်းႁဝ်းႁႃ ၶိုဝ်းႁဝ်းမေႃႁၼ် ႁဵတ်ႇႁၢၵ်ႈငဝ်ႈ ဢၼ်တီႈဝႃႈမႃး တင်းပိုၵ်းတင်းသဵင်ႈၼၼ်ႉၼႆႉ မၼ်းပဵၼ်ၽူၼ်မၼ်းၵူၺ်းၼႃႇ။ မၼ်းပဵၼ်တုၵ်ႉၶသၸ်ႉၸႃႇ မၼ်းဢမ်ႇၸႂ်ႈပဵၼ်သမုတယသၸ်ႉၸႃႇ မၼ်းပဵၼ်ဝႂ်ပဵၼ်ၵိင်ႇမၼ်း ပဵၼ်ၽူၼ်မၼ်း ပဵၼ်ဢၵျူဝ်းမၼ်းၵူၺ်း မၼ်းဢမ်ႇၸႂ်ႈဢၵျွင်း။ ဢၼ်ၼႆႉ ႁဝ်းမႃးသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ တင်းပိုၵ်းတင်းသဵင်ႈၼႆႉ မၼ်းပေႃႇၵိူတ်ႇၶိုၼ်ႈတီႈလႂ်မႃး ယူႇလၢႆလႄႈဝႃႈ ဢၼ်တီႈလႆႈယိၼ်းယူႇၼၼ်ႉလႄႈသင် ဢၼ်တီႈလႆႈႁၼ်ယူႇၼၼ်ႉလႄႈသင် ဢၼ်တီႈလႆႈလူမ်ယူႇၼၼ်ႉလႄႈသင် ဢၼ်တီႈလႆႈဢရသႃႇ ၸိမ်ႈဢရသႃႇၼၼ်ႉလႄႈသင် ဢၼ်တီႈလႆႈတုမ်ႉတိူဝ်ႉယူႇၼၼ်ႉလႄႈသင် ၶႂ်ႈယိၼ်း ဢမ်ႇၶႂ်ႈယိၼ်း ၶႂ်ႈႁၼ် ဢမ်ႇၶႂ်ႈႁၼ် ၶႂ်ႈၼူမ် ဢမ်ႇၶႂ်ႈၼူမ် ၶႂ်ႈၵိၼ် ဢမ်ႇၶႂ်ႈၵိၼ် ၶႂ်ႈတိူဝ်ႉ ဢမ်ႇၶႂ်ႈတိူဝ်ႉ ၼၼ်ႉယႃႇပေႁႂ်ႈမၼ်းမီး။ မၼ်းၵေႃႈပဵၼ်သၽေႃးသဵင် ပဵၼ်သၽေႃးႁၢင်ႈ ပဵၼ်သၽေႃးဢၢႆ ပဵၼ်သၽေႃးဢရသႃႇ ပဵၼ်သၽေႃးၽသ်သ တီႈမၼ်းတုမ်ႉတိူဝ်ႉၵူၺ်းၼႆႉ ႁဝ်းယႃႇပေၵႂႃႇၶိုၼ်ႈၸၼ်ႉမၼ်း။ မၼ်းပဵၼ်သၽေႃးမၼ်းၵူၺ်း မၼ်းပဵၼ်သၽႃႇဝမၼ်း မၼ်းဢုပ်ႉပိူင်ႇၸီႉသင်လႆႈဢၼ်ၼႆႉ ၵွပ်ႈပိူဝ်ႈ တူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ပဵၼ်လူႉလူႉ မၼ်းပဵၼ်ဢၼိၸ်ႉၸသၽေႃးသဵင်ႈသဵင်ႈ ၸွင်ႇတေႁွင်ႉဝႃႈပဵၼ်တုၵ်ႉၶ။ တုၵ်ႉၶၼၼ်ႉ ၸွင်ႇတေႁွင်ႉဝႃႈ မၼ်းဢုပ်ႉပိူင်ႇလႆႈလႄႈ ၸွင်ႇတေႁွင်ႉဝႃႈပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းပွင်ႇၸႂ်တူဝ်ၼႆႉ ယူႇလၢႆ ပေႃးႁဝ်းပိတ်းမူတ်းမူတ်းယဝ်ႉၼႆ ႁဝ်းမႃးတူၺ်းမၼေႃးဝိၺ်ႇၺၢၼ်ႇ တူၺ်းၸႂ်ႁူႉဢၼ်လဵဝ်ၼႆႉ မၼ်းငၢႆႈ မၼ်းလႆႈၵႂႃႇတတ်းပဵၼ်လၢႆဢၼ်လၢႆတွၼ်။ ၵွပ်ႈပိူဝ်ႈဝႃႈ ၼႂ်းရဝၢင်ႇ တၼ်ႇႁႃႇ တၼ်ႇႁႃႇၼႆႉ ၼႂ်းဝေႇတၼႃႇ တုၵ်ႉၶဝေႇတၼႃႇ ႁဝ်းလူဝ်ႇလႆႈႁူႉဝႃႈ ၼႂ်းၵၢၼ်ဝိထီႇပတိပတ်ႉၶွင်ႁဝ်း ၼႂ်းဢၼတ်ႉတဝိပတ်ႉသၼႃႇၼႆႉ တေလႆႈဢွၵ်ႇတီႈတုၵ်ႉၶဝေႇတၼႃႇ။ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ တေလႆႈဢွၵ်ႇတီႈတုၵ်ႉၶဝေႇတၼႃႇ။ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်တၼ်ႇႁႃႇၼႆႉ တတ်းတိၵ်းတိၵ်း ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ။ ၵေႃႈၼႆ ပေႃးႁဝ်းၼင်ႈၵႂႃႇယဝ်ႉၼႆႉ ပေႃးႁဝ်းၵႂႃႇဝူၼ်ႉၶႃၼႆႉ ၶႂ်ႈၽိုၼ်ႉ တၼ်ႇႁႃႇဢွၼ်ႁူဝ်ႁဵတ်းတိၵ်းတိၵ်းၼၼ်ႉ။ ၵမ်းၼင်ႈၼင်ႈ ပေႃးၵူၼ်ႈၸဵပ်းၶႂ်ႈၽိုၼ်ႉၼႃႇ ၵွပ်ႈပိူဝ်ႈႁဝ်းမိူဝ်းသႂ်ႇၸိုဝ်ႈမၼ်းဝႃႈပဵၼ်ၵူၼ်ႈ ၵွပ်ႈပိူဝ်ႈႁဝ်းဢမ်ႇဢူတ်းတုၵ်ႉၶလႆႈၼႆ ႁဝ်းၵေႃႈသႂ်ႇၸိုဝ်ႈ။ ၵေႃႈၼႆ တၼ်ႇႁႃႇသမ်ႉႁဵတ်းႁၢင်ႈသၢင်ႈပွင်ဝႃႈ ၽိုၼ်ႉလႄႈ ၼိုင်လႄႈ ၶၢႆႉလႄႈ တူင်ႉလႄႈ မိုၼ်းတႃလႄႈ ၶိင်ႇယၢမ်းမၼ်းထိုင်ၼေႃႈ။ ဢၼ်ၼႆႉ တၼ်ႇႁႃႇ တၼ်ႇႁႃႇ ဢတ်ႉတမၼ်းသူၼ်းယူႇတၢင်းလင်ၼႆႉ ယႃႇပေယွမ်းမၼ်း။ ၵွပ်ႈပိူဝ်ႈႁဝ်းယွမ်းမၼ်းမႃး ၶၢဝ်းယၢမ်းႁိုင်ယဝ်ႉ။ ၵမ်းၼႆႉ ႁဝ်းယႃႇပေယွမ်းမၼ်းယဝ်ႉ။ ႁဝ်းလူဝ်ႇမီးမၵ်ႉတႃႇသမႃႇတိထိ ႁၼ်တူၺ်းၼႂ်းရုပ်ႈထၢတ်ႈ ယၵ်ႉတူၺ်းၼႂ်းမၼေႃးဝိၺ်ႇၺၢၼ်ႇ ယၵ်ႉတူၺ်းၼႂ်းရုပ်ႈထၢတ်ႈၼၢမ်ႇထၢတ်ႈ။ ဢၼ်တီႈဝႃႈ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မိူဝ်ႈလဵဝ်မၼ်းတေမႃးယဝ်ႉ တြႃးထမ်းမၼ်းဝႃႈၼႆႉ မၼ်းၵေႃႈၶဝ်ႈမႃးယဝ်ႉ။ ၵေႃႈလႄႈ ပေႃးမၼ်းၶဝ်ႈမႃးယဝ်ႉၼႆ တေလႆႈႁၼ်ယၢင်ႇလႃႇၼႆ သၽႃႇဝရုပ်ႈထၢတ်ႈၼၼ်ႉၼႆ တေလႆႈႁၼ် သၽႃႇဝတီႈမီး ထၢတ်ႈလိၼ်ၼမ်ႉလူမ်းၾႆး ႁဵတ်းႁၢင်ႈသၢင်ႈပွင်ယူႇ ႁွင်ႉဝႃႈ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၼႆႉႁွင်ႉဝႃႈ သၽႃႇဝရုပ်ႈထၢတ်ႈသီႇပိူင် တီႈဢၼ်ႁဵတ်းႁၢင်ႈသၢင်ႈပွင် လႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ ၼႆႉႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ။ ပဵၼ်ဢၵျူဝ်းမၼ်းၼႃႇ ပဵၼ်ၽူၼ်ၶွင်တုၵ်ႉၶၼႃႇ။ ဢၼ်ၼႆႉပဵၼ်ႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ တၢင်းၼႂ်း တီႈဢၼ်ႁဝ်းႁူႉလႆႈၵမ်းလဵဝ် ဢမ်ႇလူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း ႁၼ်မိူဝ်ႈလဵဝ်ၵမ်းလဵဝ် ဢၼ်ၼႆႉဝႃႈပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶသဵတ်ႈၸႃႇ တီႈဢၼ်မီးတႄႉ။ ၵေႃႈၼႆ တုၵ်ႉၶသဵတ်ႈၸႃႇ တၢင်းၼွၵ်ႈၶမ်ႈ ၸႃႇတိ ၸရႃႇ ပျႃႇထိ မရၼ။ ဢၼ်ၼၼ်ႉတႄႉ ၶႂ်ႈဝႃႈၵိူတ်ႇဝႃႈ ဝႃႈႁူႉႁူႉ ႁဝ်းပေႃးၶိတ်ႈၵေႃႈ ႁဝ်းဢမ်ႇမီးသင်ၼႆၵႃႈလႆႈ။ မိူၼ်ၼင်ႇႁဝ်းႁႃး တင်းမူတ်းတင်းသဵင်ႈၼႆႉ မၼ်းဢမ်ႇမီးလႆႈ။ မၼ်းမိူၼ်မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း မၼ်းမိူၼ်မိူဝ်ႈၸဝ်ႈပႃႇရမီႇယႂ်ႇၶဝ် ဢၼ်ႁဝ်းပဵၼ်ပၵတိသႃႇဝၵၼႆႉ တေလႆႈႁၼ်တုၵ်ႉၶသဵတ်ႈၸႃႇ တီႈပဵၼ်သၽႃႇဝထၢတ်ႈလိၼ်ၼမ်ႉၾႆးလူမ်း မၼ်းၸင်ႇလီတုမ်ႉတိူဝ်ႉ။ ပေႃးဝႃႈ ၸႃႇတိ ၸရႃႇ ပျႃႇထိ မရၼၼႆႉတႄႉၵေႃႈ ၵႆၼႃႇဝႃႈ ၵႆၼႃႇဝႃႈ။ သင်ဝႃႈႁဝ်းပွင်ႇၼႆ ႁဝ်းဢမ်ႇပဵၼ်ၼႆ ၵူၼ်းၼၼ်ႉႁဝ်းမႃးဝူတ်ႇၵၼ်မူတ်း ၵွပ်ႈပိူဝ်ႈဢမ်ႇပွင်ႇၼႆ ယင်းပဵၼ်ယူႇၼၼ်ႉၼႃႇ။ တေဝႃႈ မႃးႁၼ်တုၵ်ႉၶသဵတ်ႈၸႃႇ ထၢတ်ႈလိၼ်ၼမ်ႉလူမ်းၾႆး။ ၵွပ်ႈပိူဝ်ႈဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ ပဵၼ်ဢၵျူဝ်း ပဵၼ်ၽူၼ်။ ၵမ်းၼႆႉ ႁဝ်းသမ်ႉတေၵႂႃႇဢုပ်ႉပိူင်ႇမၼ်းဝႃႈ ၸဵပ်းၼႆႉပဵၼ်ၵဝ် ၵဝ်ၶႂ်ႈႁႂ်ႈမၼ်းႁၢႆ ႁဝ်းသမ်ႉၵႂႃႇၸွမ်းၼႆႉ ၵႂႃႇသင်ႇမၼ်းယူႇတိၵ်းတိၵ်းၼႆႉ မၼ်းဢမ်ႇမီးပရယူတ်ႇသင် မၼ်းဢမ်ႇမီးၽွၼ်းလီၼႃႇ။ မၼ်းလူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ။ ၵမ်းၼႆႉ ပေႃးၵႂႃႇတတ်းတီႈဝေႇတၼႃႇ ႁဝ်းၵႂႃႇၸွမ်းၶဝ်လိုၵ်ႉလိုၵ်ႉလႄႈ ၶႂ်ႈႁႂ်ႈမၼ်းႁၢႆ ၶႂ်ႈႁႂ်ႈမၼ်းလူႉ ၶႂ်ႈႁႂ်ႈမၼ်းၸဵပ်းၼႃႇ ၶႂ်ႈႁႂ်ႈမၼ်းႁၢႆဝႆးဝႆး ၶႂ်ႈၼင်ႈသိူဝ်းသႃႇၸႂ်ၼႆႉ ဢၼ်ၼၼ်ႉၽိတ်းယဝ်ႉ ႁႃတီႈမၼ်းဢမ်ႇၸႂ်ႈယဝ်ႉ။ မၼ်းမိူၼ်ၼင်ႇ ႁဝ်းတေဢဝ်တူၼ်ႈမၢၵ်ႇမူင်ႈ တူၼ်ႈၼိုင်ႈၶူၼ်ႉလူင်းၼႆႉ ႁဝ်းသမ်ႉၵုမ်ႇၵႂႃႇတိတ်းတတ်းၵိင်ႇမၼ်းယူႇတိၵ်းတိၵ်းၵေႃႈ ပေႃးၽူၼ်မႃးသမ်ႉၼေႃႇၼမ်လိူဝ်ၵဝ်ႇ မိူၼ်ၸွင်ႇ ဝၢင်းၸွင်ႇၼၼ်ႉ ၶႂ်ႈတတ်းၵေႃႈတတ်းဢဝ် ပေႃးဢမ်ႇဢဝ်ႁၢၵ်ႈမၼ်းဢွၵ်ႇၼႆ မၼ်းတေၼေႃႇၶိုၼ်ႈတိၵ်းတိၵ်း မၼ်းတေပူင်ႇၶိုၼ်ႈတိၵ်းတိၵ်း။ ပူင်ႇမၼ်းဢမ်ႇၸႂ်ႈပူင်ႇၵိင်ႇလဵဝ် ပူင်ႇပဵၼ်သွင်သၢမ်သီႇၵိင်ႇ ပဵၼ်သိပ်းသိပ်းၵိင်ႇပုၼ်ႉ။ ၵိလေႇသႃႇၵေႃႈမိူၼ်ၼင်ႇၼၼ်ၼႃႇ ႁဝ်းတတ်းႁဝ်းထၢင်ႇတေႁၢႆယဵၼ်ၵႂႃႇ သမ်ႉပေႃႇၼမ်လိူဝ်ၵဝ်ႇ။ ဢၼ်ၼႆႉ ႁဝ်းပွင်ႇဝႆႉ ၵပ်းၵၢႆႇလူၺ်ႈ တုၵ်ႉၶသဵတ်ႈၸႃႇၼႆႉ ရုပ်ႈထၢတ်ႈ။ ၵေႃႈၼႆ ဢၼ်ၼၢမ်ႇထၢတ်ႈသမ်ႉၵႂႃႇႁူႉၸၵ်းဢႃႈ ႁူႉၸၵ်းဝႃႈ တုၵ်ႉၶသဵတ်ႈၸႃႇ ၸဵပ်းဢၼ်ဝႃႈၼၼ်ႉ မၼ်းမီးတီႈလႂ်တႄႉတႄႉ။ ၸဵပ်းၼႆႉ ဢၼ်ဝႃႈၼၼ်ႉ မၼ်းဢမ်ႇမီးၶႃ မၼ်းဢမ်ႇမီးမိုဝ်း မၼ်းဢမ်ႇမီးႁူဝ် မၼ်းမီးတီႈမၼေႃးဝိၺ်ႇၺၢၼ်ႇ ဢၼ်ႁွင်ႉဝႃႈၸႂ်ႁူႉ ႁွင်ႉဝႃႈၼၢမ်ႇထၢတ်ႈ မၼ်းမီးတီႈၼၼ်ႈ မီးတီႈၸႂ်ႁူႉ။ ဢေႃႈ ႁၼ်တီႈမၼ်းယဝ်ႉဝႃႈ တုၵ်ႉၶတႄႉတႄႉ မၼ်းမီးတီႈၼႆႈ။ ဢၼ်ၼႆႉပွင်ႇဝႃႈ ပဵၼ်သမုတယသဵတ်ႈၸႃႇ။ ႁဝ်းႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶႁၼ်ယဝ်ႉ။ ႁဝ်းႁၼ်ယဝ်ႉ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ပေႃးႁဝ်းႁၼ်ၸဵပ်း ႁူႉဝႃႈၸဵပ်းမီးတီႈလႂ်ၼႆ ဢၼ်ၼႆႉယေႃႈၵႅပ်ႈမႃးထႅင်ႈ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ်တႄႉတႄႉ။ ဢၼ်ႁၼ်ၸဵပ်းၼႆႉ ပဵၼ်ရုပ်ႈထၢတ်ႈ၊ ဢၼ်ႁူႉဝႃႈၸဵပ်းၼႆႉ မီးတီႈလႂ်တႄႉတႄႉၼႆႉ ပဵၼ်ၼၢမ်ႇထၢတ်ႈ။ ၵပ်းၵၢႆႇလူၺ်ႈရုပ်ႈလႄႈၼၢမ်ႇ။ ဢၼ်ႁူႉၸဵပ်းဝႃႈ မီးတီႈလႂ်တႄႉတႄႉ ႁိုဝ်ဝႃႈပဵၼ်ၸႂ်ဢတ်ႉတၼၼ်ႉ ဢၼ်ၼၼ်ႉႁွင်ႉဝႃႈပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ဢၼ်ၼႆႉပဵၼ်တၢင်းၼႂ်း။ ၵေႃႈၼႆ ပေႃးပဵၼ်တၢင်းၼွၵ်ႈ ႁွင်ႉပဵၼ်သင်လႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ဢၼ်ၼၼ်ႉပဵၼ်တၢင်းၼွၵ်ႈ။ ဢၼ်ၼႆႉႁဝ်းထွမ်ႇ ႁဝ်းဝႃႈလႆႈသေတႃႉၵေႃႈ ႁဝ်းဢမ်ႇၶဝ်ႈၸႂ်လိုၵ်ႉလိုၵ်ႉ ဝႃႈလေႃးၽပဵၼ်ႁိုဝ်ဝႆႉ တေႃးသပဵၼ်ႁိုဝ်ဝႆႉ မေႃးႁပဵၼ်ႁိုဝ်ဝႆႉ မႃႇၼပဵၼ်ႁိုဝ်ဝႆႉၼႆ ႁဝ်းဢမ်ႇပွင်ႇ။ ၶႂ်ႈဝႃႈၵေႃႈဝႃႈ ဝႃႈပေႃးဢုမ်သူပ်းၵေႃႈဢမ်ႇပွင်ႇ၊ ပေႃးႁဝ်းဢမ်ႇမႃးၺႃးတူဝ်ႁင်းၵူၺ်းၼႆ ႁဝ်းဢမ်ႇပွင်ႇလႆႈ။ ဢၼ်ႁဝ်းပွင်ႇ ႁိုဝ် ဢၼ်ႁဝ်းမေႃပွင်ႇငၢႆႈငၢႆႈၼၼ်ႉ ဢၼ်ႁူႉၸၵ်းဝႃႈၸဵပ်းမၼ်းမီးတီႈလႂ်တႄႉတႄႉၼႆ ပေႃးႁဝ်းယၵ်ႉတူၺ်း ႁႂ်ႈမၼ်းပွင်ႇဝႃႈ ႁူႉၸၵ်းတီႈမၼ်းၵေႃႈယဝ်ႉဢႃႈ။ ဢၼ်ႁူႉၸၵ်းဝႃႈၸဵပ်းၼႆႉ မၼ်းမီးတီႈၸႂ် ပဵၼ်မၼေႃးဝိၺ်ႇၺၢၼ်ႇ။ ပေႃးႁဝ်းႁူႉၸိူင်ႉၼႆၵေႃႈ ၶႅမ်ႉယဝ်ႉဢႃႈ။ ႁဝ်းႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶႁၼ်ယဝ်ႉ။ ႁၼ်ၸဵပ်း ႁူႉဝႃႈၸဵပ်းၼႆႉမီးတီႈလႂ် ပွင်ႇဝႃႈ သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ။ ၵေႃႈၼႆ သမ်ႇမႃႇသင်ႇၵပ်ႉပ သမ်ႉယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ႁဵတ်းသင်တွင်ႈယွမ်းႁပ်ႉလႃႇ ၵွပ်ႈပိူဝ်ႈဝႃႈ ရုပ်ႈထၢတ်ႈ ၼၢမ်ႇထၢတ်ႈ တုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇၼၼ်ႉ မၼ်းပဵၼ်ဢၼိၸ်ႉၸသၽေႃးၵူၺ်းၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸသၽေႃးၼႆ ၸင်ႇလႆႈပဵၼ်တုၵ်ႉၶ။ ဢၼ်တုၵ်ႉၶ ဢၼ်ႁွင်ႉဝႃႈ ၸႂ်ဝေႇတၼႃႇ ၸႂ်ယွမ်းႁပ်ႉတုၵ်ႉၶ။ ဢၼ်ၸႂ်ယွမ်းႁပ်ႉတုၵ်ႉၶ ၸႂ်ယွမ်းႁပ်ႉဝေႇတၼႃႇၼၼ်ႉ ဢၼ်ႁွင်ႉဝႃႈ မၵ်ႉၵသဵတ်ႈၸႃႇ ယွမ်းႁပ်ႉ။ ပေႃးဝႃႈယွမ်းႁပ်ႉယဝ်ႉၵေႃႈ တတ်းၵႂႃႇတိၵ်းတိၵ်းၼႆၵေႃႈ မၵ်ႉမၼ်းၼမ်မႃးယဝ်ႉ မၼ်းတေတတ်းၵႂႃႇ။ ၵမ်းၼႆႉ တုၵ်ႉၶ ၼိရေႃးထသဵတ်ႈၸႃႇၼႆႉ မၼ်းပဵၼ်ဢၼတ်ႉတ ႁႂ်ႈႁၼ်ထိုင်ဢၼတ်ႉတ။ ပေႃးႁၼ်ထိုင်ၵေႃႈ ပဵၼ်ၼိရေႃးထသဵတ်ႈၸႃႇ။ ပေႃးဝႃႈမၵ်ႉမၼ်းၶၢတ်ႇၵႂႃႇယဝ်ႉၼႆ မၼ်းတေၶဝ်ႈၽူဝ်ႇ၊ ပေႃးၶဝ်ႈၽူဝ်ႇၵေႃႈ ပဵၼ်ၼိရေႃးထသဵတ်ႈၸႃႇ။ ၸင်ႇလႆႈဝႃႈ ပေႃးမႃးယေႃႈၵႅပ်ႈတင်းသဵင်ႈၼႆၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ လူဝ်ႇႁၼ်ပဵၼ်ဢၼတ်ႉတ။ ၵမ်းၼႆႉ ပေႃးႁဝ်းဢမ်ႇယွမ်းၼႆ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢတ်ႉတ မၼ်းတေၵႂႃႇဝူၼ်ႉဝႃႈ ပဵၼ်ၶႃၵဝ် မိုဝ်းၵဝ်ၼႆ ပွင်ႇဝႃႈရုပ်ႈယဝ်ႉ၊ ဢၼ်ၵဝ်ၼၼ်ႉ ပွင်ႇဝႃႈၼၢမ်ႇယဝ်ႉ။ ၵဝ်ၸဵပ်း ဢၼ်ၼၼ်ႉ ပွင်ႇဝေႇတၼႃႇဝႃႈ ၸင်ႇတေဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢတ်ႉတ။ ပေႃးယင်းတိုၵ်ႉဝႃႈပဵၼ်ၵဝ်ယူႇ ၶႃၵဝ်ၸဵပ်း ႁူဝ်ၵဝ်ၸဵပ်း မိုဝ်းၵဝ်ၸဵပ်း ႁူဝ်ၼႆႉ ပွင်ႇဝႃႈ ဢမ်ႇဝၢင်းလႆႈ ယင်းတိုၵ်ႉပဵၼ်ဢတ်ႉတယူႇ။ ၵမ်းၼႆႉ ပေႃးမႃးပွင်ႇၵႂၢမ်းတႆးႁဝ်းဝႃႈၸိူင်ႉလႂ် ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ် ယွမ်းႁပ်ႉၸဵပ်း ဝၢင်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ၵမ်းၼႆႉ ႁၼ်ယူႇ ႁူႉယူႇ သမ်ႉဢမ်ႇယွမ်းႁပ်ႉ ပဵၼ်ဢတ်ႉတ။ ဢၼ်ၼႆႉ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇဝႃႈၽႂ်း ယႃႇဝႃႈထိူင်း ႁၼ်ဝူၼ်ႉ ဝူၼ်ႉႁၼ် ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ဢၼ်တီႈႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ တေလႆႈႁၼ်ၸဵပ်းတႄႉတႄႉ ဝႃႈမၼ်းမီးတီႈလႂ်။ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ တေလႆႈႁၼ်တုၵ်ႉၶတႄႉတႄႉ ဝႃႈတုၵ်ႉၶမီးတီႈလႂ်တႄႉတႄႉ။ ပေႃးႁဝ်းပွင်ႇ ႁဝ်းႁူႉယဝ်ႉ ႁဝ်းတေတတ်းငၢႆႈ ႁဝ်းတေၶုတ်းႁၢၵ်ႈႁူဝ်ၵႄႇမၼ်းဢွၵ်ႇလႆႈ။ ပေႃးၶုတ်းႁၢၵ်ႈႁူဝ်ၵႄႇမၼ်းဢွၵ်ႇလႆႈၼႆ ဢၼ်ဝႃႈၵိလေႇသႃႇၼႆႉ မၼ်းတေၵွႆဝႆႉလႃႈ။ ၼႂ်းဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ မၼ်းတေၵွႆၵၼ်။ ပေႃးၵွႆပႆယဝ်ႉၵေႃႈ လီယဝ်ႉဢေႃႈ။ တၢင်းတႂ်ႈၼႆႉ ဢမ်ႇမိူဝ်းဢဝ် ဢပႃႇယသီႇၽုမ်ႇမိ ဢၼ်ႁွင်ႉဝႃႈ ၼမ်ႉမႁႃႇသမုတ်ႉတရႃႇ သီႇမႄႈၼၼ်ႉ မၼ်းၵႂႃႇ ၶႂ်ႈယွၼ်းၵႂႃႇၵေႃႈ မၼ်းၵႂႃႇဢႃႈ။ ပေႃးႁဝ်းဢမ်ႇႁဵတ်း ႁဝ်းဢမ်ႇတတ်းလႆႈၼႆၼႆႉ ၶႂ်ႈယွၼ်းၵေႃႈယွၼ်းၼေႃႈ၊ ယွၼ်းလွတ်ႈၵေႃႈ မၼ်းဢမ်ႇလွတ်ႈ၊ မၼ်းတိုၼ်းၵႂႃႇတိၵ်းတိၵ်းဢႃႈ။ မၼ်းဢမ်ႇလွတ်ႈလႆႈ။ ပေႃးႁဝ်းႁဵတ်း ပေႃးႁဝ်းတတ်းလႆႈၼႆ ၶႂ်ႈၵႂႃႇၵေႃႈ မၼ်းဢမ်ႇၵႂႃႇဢႃႈ။ ၵူႈၵေႃႉၵူႈၵူၼ်းၼႆႉ သိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈမၼ်းပေႃး တုၵ်ႉၶမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ ႁႂ်ႈသၽႃႇဝမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ ၼႆၵေႃႈ ၶႅၼ်းတေႃႈသိုပ်ႇၶၢဝ်းတၢင်းၵႂႃႇထႅင်ႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇထွႆလင် ဢမ်ႇၽိုၼ်ႉ ဢမ်ႇမိုၼ်းတႃ ဢမ်ႇငဝ်လပ်း။ ယႃႇပၼ်ယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇ ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈပိုတ်ႇတႃ မိုၼ်းတႃ။ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ။ ႁၼ် ႁၼ်သင် ႁၼ်သၽႃႇဝ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုင် ၸပ်းယၢႆႈ ၸိုမ်းယွတ်ႇ ဢၼ်ႁွင်ႉဝႃႈ သၽႃႇဝ လုၵ်ႈထၢတ်ႈသီႇပိူင်ၸိူဝ်းၼၼ်ႉ ဢၼ်လႂ်သေဢၼ်ဢၼ် ပေႃႇၵိူတ်ႇၶိုၼ်ႈမႃးၼႆႉ ႁႂ်ႈႁဝ်းဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁွၼ်ႉမႆႈ ၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ် ဢွၼ်ႇၶႅင် ၼႆ ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီႇထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၼၼ်ႉၵေႃႈ ပဵၼ်လူႉၼႆႉ မၼ်းၾႆးၼႃႇ ပေႃႇၵိူတ်ႇၶိုၼ်ႈမႃးၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ ၼႆ ႁႂ်ႈႁဝ်းဝူၼ်ႉဝၢင်းၸိူင်ႉၼင်ႇၼႆ။ ၵွပ်ႈဝႃႈ မၼ်းပဵၼ်လွၵ်းလၢႆး တႃႇတေၵႄႈလိတ်ႈ ဢၼ်မိူဝ်ႈႁဝ်းၶွင်ႉၶမ် မိူဝ်ႈႁဝ်းပတိပတ်ႉယူႇၼၼ်ႉၼႆ ႁဝ်းဢမ်ႇႁူႉတီႈဢွၵ်ႇၸိုဝ်ႈ ဢမ်ႇႁူႉတီႈဝူၼ်ႉၸိုဝ်ႈႁိုဝ်ၼႆ ဢၼ်ၼႆႉပဵၼ်လွၵ်းလၢႆး တႃႇတေၵႄႈလိတ်ႈ သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းဢမ်ႇမီးဢႃႈ။ ပေႃးၵႂႃႇဝူၼ်ႉႁူဝ် ဝူၼ်ႉမိုဝ်း ဝူၼ်ႉၶႃ ဝူၼ်ႉၵူၼ်ႈ ဝူၼ်ႉတူဝ် ဝူၼ်ႉလုၵ်ႈ ဝူၼ်ႉဢဵၼ် ဝူၼ်ႉၼိူဝ်ႉ ဝူၼ်ႉၼင်ၵႂႃႇၵေႃႈ ပဵၼ်ဢတ်ႉတသဵင်ႈသဵင်ႈ ပဵၼ်မိတ်ႉသႃႇတိတ်ႉထိ။ ပေႃးၵႂႃႇတၢင်ႇၸိုဝ်ႈသႂ်ႇၶႃသႂ်ႇမိုဝ်းၼႆၵေႃႈ မၼ်းတေၶႂ်ႈၶၢႆႉ ၶႂ်ႈယၢႆႉ ၶႂ်ႈၼိုင် တိၵ်းတိၵ်းဢႃႈ။ ပေႃးမီးႁူဝ်ၵေႃႈမီးၸဵပ်း မီးမိုဝ်းၵေႃႈမီးၸဵပ်း မီးၶႃၵေႃႈမီးၸဵပ်း မီးၵူၼ်ႈၵေႃႈမီးၸဵပ်း မီးတူဝ်ၵေႃႈမီးၸဵပ်း။ ပေႃးဝႃႈမၼ်းမီး မၼ်းပဵၼ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၵူၺ်းၼႆ ၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႆၵေႃႈ ႁဝ်းတေမေႃဝႆႉဝၢင်းၸႂ်ငၢႆႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးတႄႉ တီႈမၼ်းပဵၼ်ရုပ်ႈထၢတ်ႈ တီႈဢၼ်ႁဵတ်းႁၢင်ႈသၢင်ႈပွင်ၼၼ်ႉ ဢၼ်ၼႆႉပိူင်ၼိုင်ႈ။ ၵေႃႈလႆႈပိူင်တီႈႁွင်ႈႁၢမ်ႈၼႆ ၸႂ်ၵေႃႈၽုင်ႉပိဝ်ဝႆႉယူႇ ၸဵပ်းၵေႃႈႁၼ်ဝႆႉပဵၼ်လၢႆဢၼ်ယူႇ ဢမ်ႇႁူႉဝႃႈတေဝူၼ်ႉယၵ်ႉဝၢင်းၸိူင်ႉႁိုဝ်လႆႈ။ မိူၼ်ၼင်ႇၵူၼ်းၵၢင်တႃၵၢင်တၢင်း ၽိတ်းတႃၽိတ်းတၢင်းဝႆႉ မိူၼ်ၼင်ႇလိင်းၼႆႉ ဝႅၼ်ၶိုၼ်ႈတူၼ်ႈမႆႉ ဝႅၼ်ၵိင်ႇလႂ်ၵေႃႈႁၵ်း ဝႅၼ်ၵိင်ႇလႂ်ၵေႃႈႁၵ်းၼႆႉ ႁႃတီႈယိုတ်း ႁႃတီႈပိုင်ႈဢိင်ဢမ်ႇလႆႈၼႆ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈ ဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇ ႁဵတ်းၵမ်းလဵဝ်ၵၼ် သင်ဝႃႈႁဵတ်းလႆႈ။ ၵေႃႈၼႆ သင်ဝႃႈႁဵတ်းဢမ်ႇလႆႈလႃးလႃးၼႆၵေႃႈ ဢၼ်လႂ်မၼ်းႁႅင်းတူၺ်းဢၼ်ၼၼ်ႉ ယဝ်ႉၵေႃႈ ဝူၼ်ႉဝၢင်းပဵၼ်ဢၼတ်ႉတ။ ၵေႃႈၼႆ သင်ဝႃႈမၼ်းၽဵင်ႇပဵင်းၵၼ် ဢၼ်လႂ်ႁႅင်းၵေႃႈဢမ်ႇႁူႉလႆႈၼႆၶႃႈ ပွႆႇဝႆႉၵႂၢမ်းတုၵ်ႉၶပဵၼ်သဵဝ်ႈၼၼ်ႉ ပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၵွပ်ႈပိူဝ်ႈဝႃႈ သတိမၼ်းႁႅင်းၵႄႇယဝ်ႉ။ ပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ မိူၼ်ငဝ်ႈမၼ်းၼၼ်ႉၼႃႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်ဝႃႈၵိူတ်ႇဝႅပ်ႈ ပွင်ဝႃႈတၢႆ ပွင်ၵိူတ်ႇဝႅပ်ႈတၢႆၼႆႉ ဢၼ်ၼႆႉ ပေႃးႁဝ်းဝူၼ်ႉလွႆးလွႆး ယၵ်ႉလွႆးလွႆး မၢတ်ႈမၢႆလွႆးလွႆးယဝ်ႉ ၶွင် 1 မိၼိတ်ႉ 2 မိၼိတ်ႉၼႆႉ တုၵ်ႉၶမၼ်းတေပေႃႇၶိုၼ်ႈမႃး သမ်ႉဢဝ်ဢၼတ်ႉတ တတ်းၸွမ်း တတ်းၸွမ်းၼႆႉ သင်ဝႃႈဢမ်ႇႁဵတ်းလႆႈလႃးလႃးၼႆၵေႃႈ တူၺ်းမွၵ်ႈၵၼ် 1 မိၼိတ်ႉ 2 မိၼိတ်ႉ 3 မိၼိတ်ႉ တီႈလူမ်းထူၺ်ႈၸႂ်ဢွၼ်တၢင်းၵွၼ်ႇ ဢမ်ႇလူဝ်ႇထဝ်ႈဝူၼ်ႉယၢင်ႇတိူဝ်ႉ။ ၵေႃႈၼႆ ပေႃးတုၵ်ႉၶမၼ်းၵိူတ်ႇမႃး ပဵၼ်ပိုင်ၼိုင်ႈပိုင်လဵဝ်ယဝ်ႉ ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉ ပဵၼ်ၵွၼ်ႈၼိုင်ႈၵွၼ်ႈလဵဝ်ယဝ်ႉၼႆ ႁၼ်ဢၼ်လဵဝ်ၵူၺ်းၼႆၵေႃႈ ႁဝ်းၵေႃႈသမ်ႉၶိုၼ်း ဢဝ်ဢၼတ်ႉတ သိုပ်ႇႁဵတ်းၵၢၼ်မၼ်းတေႃႇၵႂႃႇထႅင်ႈၼႆ။ ဢၼ်ၼႆႉပဵၼ်လွၵ်းလၢႆးတႃႇတေၵႄႈလိတ်ႈ ဢၼ်မိူဝ်ႈႁဝ်းၶွင်ႈၶမ် ၶမ်တႃၶမ်တၢင်း ၽိတ်းတႃၽိတ်းတၢင်းဝႆႉၼၼ်ႉ မိူၼ်ၼင်ႇႁဝ်းႁေႃႈၵႃး မိူၼ်ၼင်ႇႁဝ်းဢွၵ်ႇယၢင်ႈၶၢဝ်းတၢင်းၼၼ်ႉၼႃႇ ပေႃးတၢင်းပဵၼ်ၵူမ်ႇပဵၼ်ပိူဝ်ႉ ပေႃးႁဝ်းဢမ်ႇထူမ်ႈတၢင်းၼႆၵေႃႈ ႁဝ်းဢမ်ႇသိုပ်ႇၶၢဝ်းတၢင်းလႆႈထႅင်ႈ။ ဢၼ်ၼႆႉပဵၼ်လွၵ်းလၢႆးၵႄႈလိတ်ႈ။ ဝႆႉၸႂ် ယႃႇပေဝႆႉၸႂ် မိူၼ်ၼင်ႇမၢၵ်ႇလေႃႉဝူဝ်းၼႆႉ ဢဝ်သတိၼမ်းၼႃႈၼၼ်ႉၼႃႇ။ မၢင်ပွၵ်ႈပွၵ်ႈၼႆႉ ပေႃးႁဝ်းပဵၼ်မႃး ပေႃးထၢတ်ႈ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး မၼ်းႁၢဝ်ႈႁႅင်းမႃး မိူၼ်ၼင်ႇပိူၼ်ႈဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼမ်ႉႁႅင်ႈၼႆႉ ၼႂ်းထၢတ်ႈလိၼ်ၼမ်ႉလူမ်းၾႆး ပေႃးမၼ်းႁဵတ်းႁၢင်ႈသၢင်ႈပွင်မႃးၼႆႉ မၼ်းႁၢဝ်ႈႁႅင်းမႃးယဝ်ႉၼႆ ႁဝ်းတေဢဝ်သတိၵႂႃႇၸွမ်းမႃးၵေႃႈၼႆႉ ဢၵျၢင်ႉၵဝ်ႇႁဝ်းတေပႆႇပေႃႇ တီႈႁဝ်းၵႂႃႇမၢတ်ႈမၢႆတွင်းတြႃးၼၼ်ႉၼႃႇ တူၺ်းတီႈမၼ်းၸဵပ်းၼၼ်ႉၼႃႇ။ ဢေႃႈ ၸဵပ်း ဢေႃႈ ၸဵပ်း ဢေႃႈ ႁူႉယဝ်ႉ ႁူႉယဝ်ႉ ဢေႃႈ ႁၼ်ယဝ်ႉ ႁၼ်ယဝ်ႉ ဢေႃႈ ၸဵပ်း ဢေႃႈ ဢၼတ်ႉတ ဢေႃႈ ဢၼ်ၼႆႉပဵၼ်သတိၼမ်းၼႃႈ ဢၼ်ၼႆႉဢမ်ႇလီ။ ပေႃးဢဝ်သတိၼမ်းၼႃႈၼႆႉ မၼ်းမိူၼ်မၢၵ်ႇလေႃႉဝူဝ်း ၵိင်ႇၸွမ်းၵူၼ်ႈဝူဝ်း ၵွပ်ႈပိူဝ်ႈဝႃႈ ဢမ်ႇႁူႉၸႂ်ဝူဝ်းလႆႈဝႃႈ မၼ်းတေဢဝ်ႁဝ်းၵႂႃႇတူၵ်းတီႈလႂ် ဢမ်ႇႁူႉၸွမ်းၸဝ်ႈမၼ်းလႆႈ ပဵၼ်မၢၵ်ႇလေႃႉမၼ်းၵေႃႈ ၵေႃႈလႆႈ ပေႃးၵႂႃႇတူၵ်းၵူမ်ႇ တူၵ်းလုၵ်း တူၵ်းလွၵ်း ၵႃႈလႆႈတူၵ်းၸွမ်းမၼ်းၼႃႇ ယူႇလၢႆလႄႈ ယႃႇပေဢဝ် မိူၼ်ၼင်ႇမၢၵ်ႇလေႃႉဝူဝ်း။ ယဝ်ႉၵေႃႈ ယႃႇပေဝႆႉၸႂ် မိူၼ်ၼင်ႇမၢၵ်ႇတူဝ်ဝူဝ်းသွင်တူဝ်ၼၼ်ႉ ဢဝ်ၸႂ်ဝူဝ်းဝႃႈဢမ်ႇလႆႈ။ မၼ်းၶႂ်ႈဝႄႈတီႈလႂ် မၼ်းတေဝႄႈ၊ မၼ်းၶႂ်ႈၵိုတ်းတီႈလႂ် မၼ်းတေၵိုတ်း။ မိူၼ်ၼင်ႇႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉ၊ ၸဵပ်းၵေႃႈႁၼ်ယူႇ တုၵ်ႉၶၵေႃႈႁၼ်ယူႇ ႁဝ်းဢမ်ႇဝူၼ်ႉဝၢင်း။ ဢဝ်သမႃႇထိၼမ်းၼႃႈလႄႈ တဵတ်ႈယဵၼ် မိူဝ်းပဵၼ်လွင်ႈၶွင်မႂ်း၊ ၶႂ်ႈတုၵ်ႉၵေႃႈယဝ်ႉ ၶႂ်ႈသုၵ်ႉၵေႃႈယဝ်ႉ ၵေႃႈဢမ်ႇတူၺ်းမႂ်း ၵေႃႈတေတဵတ်ႈယဵၼ်ယဵၼ်ယူႇၵူၺ်း။ ဢၼ်ၼႆႉႁွင်ႉဝႃႈ မိူၼ်ၼင်ႇဝူဝ်းသွင်တူဝ် ၼမ်းတၢင်းဝႃႈ။ ပေႃးဢဝ်ၸႂ်ဝူဝ်းဝႃႈၼႆ မၼ်းဢမ်ႇလႆႈ၊ မၼ်းၶႂ်ႈၵိုတ်းတီႈလႂ် မၼ်းၵိုတ်းဢႃႈ။ မၼ်းၶႂ်ႈၵိုတ်းတီႈလႂ်ၵေႃႈ မၼ်းၵိုတ်းတီႈလႂ်၊ ႁၼ်ယႃႈၵေႃႈၵိုတ်းၵိၼ် ႁၼ်ၼမ်ႉၵေႃႈၵိုတ်းၵိၼ် ႁၼ်ၵူႈႁၼ်ၵေႃႉ ၶႂ်ႈၶဝ်ႈၵႂႃႇႁႃၼႆ။ ယႃႇပေဝႆႉၸႂ်မိူၼ်ၼင်ႇဝူဝ်း ၸွမ်းၸႂ်ဝူဝ်းဢမ်ႇလႆႈဝႃႈ မၼ်းထိုင်ဢီႈပွၵ်ႈဝႃႈ ပေႃးဢဝ်ၸႂ်ဝူဝ်းဝႃႈ။ သမ်ႉတေလႆႈဝႆႉၸႂ်မိူၼ်ၼင်ႇႁိုဝ်လႃႇ။ ဢၼ်တီႈပႃႇလိ ပုတ်ႉထၶမ်းၽႃႇပဵၼ်ၸဝ်ႈဝႃႈဝႆႉဝႃႈ ယေႃးမၼသိၵႃႇရ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းဢႃႈ ၶပ်းၵႂႃႇတၢင်းၼႃႈတိၵ်းတိၵ်းၼႆဝႃႈ။ မိုဝ်းၶွၼ်ၼိုင်ႈ ၸၼ်ၸိူၵ်ႈ ဢၼ်ႁွင်ႉဝႃႈ ပိင်ႇၺႃႇသမႃႇတိထိ ၸၼ်ၸိူၵ်ႈ ၸိူၵ်ႈၼႆႉ မၼ်းတေမတ်ႉဝူဝ်းဝႆႉသွင်တူဝ် ယဝ်ႉၵေႃႈ မိုဝ်းၶွၼ်သၢႆႉၼႆႉ ႁဝ်းၸၼ်ၸိူၵ်ႈဝႆႉၶဵင်ႈၶဵင်ႈ။ သင်ဝႃႈမၼ်းတေဝႄႈၵိၼ်ယႃႈၵိၼ်ၼမ်ႉၼႆ ၵွပ်ႈပိူဝ်ႈဝႃႈ ႁဝ်းပၼ်မၼ်းၵိၼ်ယဝ်ႉၼႃႇ ႁဝ်းတေၵႂႃႇပဵၼ်မႆႈၸႂ်မၼ်းၼႆႉၼႃႇ ၵွပ်ႈပိူဝ်ႈမၼ်းလႆႈၵိၼ်ယဝ်ႉၼႃႇ။ ဢဵၼ်ဢၢၼ်းႁဝ်းၼႆႉ မၼ်းဢယေးယႂ်ႇၵႂႃႇလူး တၢင်းၼႃႈၼၼ်ႉ တိုတ်ႉသၢႆၸိူၵ်ႈမၼ်းဝႆႉ ယႃႇပေႁိုင်ၵႂႃႇၵိၼ်ယႃႈ ယႃႇပေႁိုင်ၵိၼ်ၼမ်ႉ ယႃႇပေႁိုင်ၵႂႃႇႁႃၵေႃႉႁႃၵူႈမၼ်း တိုတ်ႉဝႆႉၶဵင်ႈၶဵင်ႈၼႆႉ ဢၼ်ၼႆႉပဵၼ်ပိင်ႇၺႃႇသမႃႇတိထိ။ ၵေႃႈၼႆ ပေႃးမၼ်းယင်းၶႂ်ႈတိုဝ်ႉၵႂႃႇၼႆ တိၵ်းတိၵ်းၼႆ သမ်ႉၶိုၼ်းဢဝ်ဢၼတ်ႉတ မိုဝ်းၶွၼ်ၵႂႃႇယၢပ်ႇၶွၼ်ႉ ယဝ်ႉၵေႃႈ ၽၢတ်ႇၸွမ်း ႁႅမ်ၸွမ်း ၶႃႈၸွမ်း တိၵ်းတိၵ်းဢႃႈ ၽတ်ႉတိၵ်းတိၵ်းဢႃႈ ၽတ်ႉ ၽတ်ႉ ပေႃးမၼ်းယင်းတိုဝ်ႉတၼ်ၵေႃႈ ႁႂ်ႈၼင်မၼ်းပေႃးလွၵ်ႈဢႃႈ ႁႂ်ႈလုၵ်ႈမၼ်းပေႃးႁၵ်းဢႃႈ ၽတ်ႉမွၵ်ႈၵႃႈၼၼ်ႉဢႃႈ။ ဢတ်ႉတၼႆႉ မၼ်းၵေႃႈႁႅင်း လူဝ်ႇဢဝ်ဢၼတ်ႉတၽတ်ႉတိၵ်းတိၵ်း။ ၵေႃႈၼႆ ပေႃးဢဝ်ၶွၼ်ႉၽတ်ႉယဝ်ႉ ပွင်ႇဝႃႈပဵၼ်သမ်ႇမႃႇသင်ႇၵပ်ႉပ ဝူၼ်ႉထုၵ်ႇမၢၼ်ႇမႅၼ်ႈယဝ်ႉ ပဵၼ်ဢၼတ်ႉတၼႆႉ။ ဢၼ်ၼႆႉ ပေႃးႁဵတ်းၸိူင်ႉၼၼ်ယဝ်ႉၼႆၵေႃႈ မၼ်းတေသိုပ်ႇၶၢဝ်းတၢင်းၵႂႃႇထႅင်ႈ။ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ။ ၵေႃႈၼႆ ပေႃးႁဝ်းၵႂႃႇၸွမ်းလေႃႉဝူဝ်း ႁႂ်ႈမၼ်းလႆႈ၊ ပေႃးၵႂႃႇၸွမ်းၸႂ်ၽူင်ႉပိဝ်ၼႆႉ မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႈၸွမ်းၽုၼ်ႇ ၶီႈပုၼ်ႇတီႈမၼ်းၽူင်ႉပိဝ်ၼႆႉ မၼ်းငၢႆႈငၢႆႈၼၼ်ႉ ပဵၼ်ဢၼ်ႁဝ်းလၢၼ်ႉလၢၼ်ႉမၼ်းၼႃႇ မၼ်းယဝ်ႉဢႃႈ။ ၼႆလႄႈ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ သိုပ်ႇၶၢဝ်းတၢင်းၵႂႃႇတၢင်းၼႃႈတိၵ်းတိၵ်းၼႆႉ။ ၼိုင်ႈ ယႃႇပေၵူဝ်၊ ၸဵပ်းၵေႃႈလီ တုၵ်ႉၶၵေႃႈလီ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ယႃႇပေၵူဝ်။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မိူၼ်ၼင်ႇလွၵ်ႇၾႆးဝိၼ်ၶိုၼ်ႈတွင်ႉၾႃႉ မၼ်းၵေႃႈတူၵ်းယူႇ၊ မိူၼ်ၼင်ႇတႃဝၼ်းၵေႃႈ ယင်းတူၵ်းယူႇ၊ တုၵ်ႉၶၼၼ်ႉၵေႃႈ ၸၢင်ႈလပ်းယူႇ။ ယႃႇပေၵူဝ်။ ႁႂ်ႈႁူမ်ၸူမ်းႁပ်ႉတွၼ်ႈဝၢင်းပဵၼ်ဢၼတ်ႉတလႆႈ။ မိူဝ်ႈႁဝ်းႁူမ်ၸူမ်းၼၼ်ႉ ႁဝ်းယႃႇပေၵၼ်ႈ ႁဝ်းယႃႇပေၵႂႃႇၼႃႈဝီႇၼႃႈႁဵဝ်ႇ မိူဝ်ႈႁဝ်းယွမ်းႁပ်ႉၼၼ်ႉ။ ယွမ်းႁပ်ႉၼႆႉ ဢမ်ႇၸႂ်ႈဝႃႈ ယွမ်းႁပ်ႉသူပ်း တွင်ႈယွမ်းႁပ်ႉ တူဝ်ႁဝ်းၵေႃႈ တေလႆႈယွမ်းႁပ်ႉ ၸႂ်ႁဝ်းၵေႃႈ တေလႆႈယွမ်းႁပ်ႉ ဢၼ်တီႈဝႃႈ ႁူမ်ၸူမ်းႁပ်ႉ တွၼ်ႈဝၢင်းပဵၼ်ဢၼတ်ႉတလႆႈ။ သွင် ယႃႇပေၵၢၼ်ႉၼႆႉ ဢထိထၢၼ်ႇ တီႈဢၼ်ႁဝ်းႁဵတ်းဢၢၼ်းၵၼ်ၼၼ်ႉ ယႃႇပေၵၢၼ်ႉ ၶၢဝ်းယၢမ်းပႆႇထိုင်တိူဝ်ႉ။ သၢမ် ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်းၼႆႉ သဵင်ဢၼ်လႂ်ၶဝ်ႈမႃးၵေႃႈလီ ၸႂ်ဢၼ်လႂ်ပဵၼ်မႃးၵေႃႈလီ တူဝ်ဢၼ်လႂ်လႆႈတုမ်ႉတိူဝ်ႉၼၼ်ႉၵေႃႈလီၼႆႉ ႁႂ်ႈႁဝ်းဝူၼ်ႉဝၢင်းတိၵ်းတိၵ်း ဝူၼ်ႉႁႂ်ႈပဵၼ်ဢၼတ်ႉတတိၵ်းတိၵ်း။ ပေႃးမၼ်းႁၼ်ပဵၼ်တုမ်ႇၼိုင်ႈဢၼ်လဵဝ်ယဝ်ႉၼႆၵေႃႈ ဢၼတ်ႉတတိၵ်းတိၵ်းဢႃႈ။ သီႇ ယႃႇပေလိုမ်း ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ ႁူႉသင်ၼႆ ႁူႉဝႃႈႁဝ်းႁဵတ်းၵၢၼ်သင်ၼႆ ႁဵတ်းၵၢၼ်တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼၼ်ႉၼႆ ႁႂ်ႈႁဝ်းႁူႉဝႆႉ။ ဢၼ်ၵိူတ်ႇ ဢၼ်ၵႄႇ ဢၼ်ၸဵပ်း ဢၼ်တၢႆၼႆႉ ပဵၼ်တုၵ်ႉၶ။ ဢၼ်မႃးလႆႈၶၼ်ႇထႃႇႁႃႈပိူင်ၼႆႉ ဢၼ်တီႈၸဵပ်းၸဵပ်း ဢၼ်တုၵ်ႉၶထရမၢၼ်း ပဵၼ်ယူႇမိူဝ်ႈလဵဝ်ၼႆႉ ဢၼ်ၼႆႉ ဢၼ်လႆႈမႃးၶၼ်ႇထႃႇတူဝ်တုၵ်ႉၶၼႆႉ တေလႆႈဢွၵ်ႇမၼ်း ႁႂ်ႈႁဝ်းႁူႉယူႇသေႇသေႇ။ ဢၼ်ၼႆႉႁဝ်းႁႃ မိူၼ်ၼင်ႇႁဝ်းၽၢႆႇႁိူဝ်းတီႈဢွၵ်ႇမႄႈၼမ်ႉ သမုတ်ႉတရႃႇသီႇမႄႈ ယဝ်ႉႁႂ်ႈႁဝ်းတိုၼ်ႇယူႇသေႇသေႇ။ ဢၼ်ဝႃႈတိုၼ်ႇယူႇသေႇသေႇၼၼ်ႉၼႆ ယူႇၵပ်းပတ်ႉၸုပၼ်ႇၽွင်းယၢမ်းလဵဝ် ဢမ်ႇဝူၼ်ႉလွင်ႈတၢင်းလင် ဢမ်ႇၶိတ်းၵႂႃႇလွင်ႈတၢင်းၼႃႈ ယူႇၵပ်းပတ်ႉၸုပၼ်ႇ တီႈရုပ်ႈထၢတ်ႈၼၢမ်ႇထၢတ်ႈ တီႈသၽႃႇဝထၢတ်ႈ လိၼ်ၼမ်ႉလူမ်းၾႆး ႁဵတ်းႁၢင်ႈသၢင်ႈပွင် တီႈဢၼ်မီးမၼေႃးဝိၺ်ႇၺၢၼ်ႇ ၵႂႃႇႁူႉၸွမ်းယူႇၼၼ်ႉ တူၺ်းတီႈၼၼ်ႈ ယဝ်ႉၵေႃႈဝၢင်းတီႈၼၼ်ႈ ယဝ်ႉၵေႃႈတတ်းတီႈၼၼ်ႈ။ တတ်းတီႈၸႂ်ဝေႇတၼႃႇ တတ်းတီႈၸႂ်ဢၼ်ႁူႉ တတ်းတီႈၸႂ်ဝေႇတၼႃႇ ၸႂ်ႁပ်ႉတုၵ်ႉၶၼၼ်ႉၼႃႇ။ ယွမ်းႁပ်ႉတုၵ်ႉၶ ႁွင်ႉဝႃႈၸႂ်ဝေႇတၼႃႇ ၸႂ်တုၵ်ႉၶ ဝၢင်းပဵၼ်ဢၼတ်ႉတ။ ႁႂ်ႈႁဝ်းဝၢင်းတီႈၼၼ်ႈ။ ယဝ်ႉၵေႃႈ ႁႃႈ ယႃႇပေဢၢႆၼႆ သၽႃႇဝႁဝ်း ယၢင်ႇၶႂ်ႈၵိူတ်ႇၶိုၼ်ႈမႃးၼႆၵေႃႈ ယႃႇပေၵၼ်ႈၼႃႇ။ ပေႃးၼမ်ႉလၢႆးၶႂ်ႈလႆၵေႃႈလီ ၶႂ်ႈႁၢၵ်ႈၵေႃႈလီၼႆၵေႃႈ ပွႆႇမၼ်းႁၢၵ်ႈ၊ ၶႂ်ႈလႆၵေႃႈ ပွႆႇမၼ်းလႆ။ ယႃႇပေဢၢႆ ႁႂ်ႈမၼ်းႁၼ်ဢၼ်ၼိုင်ႈဢၼ်လဵဝ်ၵူၺ်း။ ဢၼ်လႂ်မၼ်းႁႅင်းၵေႃႈ တူၺ်းဢၼ်ၼၼ်ႉ၊ တူၺ်းဝေႇတၼႃႇ တူၺ်းတုၵ်ႉၶ ဝၢင်းပဵၼ်ဢၼတ်ႉတတိၵ်းတိၵ်း။ ႁၼ်ၸဵပ်း ႁူႉၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ ဝူၼ်ႉဢၼတ်ႉတၼၼ်ႉၵေႃႈ လူဝ်ႇလႆႈႁၼ်ၸဵပ်း၊ ၸဵပ်းဝႃႈမီးတီႈလႂ်။ ဝူၼ်ႉဢၼတ်ႉတၼၼ်ႉၵေႃႈ လူဝ်ႇလႆႈႁၼ်တုၵ်ႉၶ၊ ယွမ်းႁပ်ႉဝႃႈ တုၵ်ႉၶၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုၵ်ႉၶ၊ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ သိုပ်ႇၶၢဝ်းတၢင်းၵႂႃႇတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ် ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈႁူ ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈသၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ ႁွၼ်ႉမႆႈၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ် ယိုတ်းမၼ်ႈဝႆႉၼၼ်ႉ ႁႂ်ႈႁဝ်းမေႃပွႆႇဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်းယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ ၵေႃႉလႂ် သၽႃႇဝယင်းပႆႇသုတ်းပႆႇသဵင်ႈပႆႇၵဵင်ႈတိူဝ်ႉ၊ တုၵ်ႉၶယင်းပႆႇသုတ်းပႆႇသဵင်ႈပႆႇၵဵင်ႈတိူဝ်ႉၼႆၵေႃႈ ၶႅၼ်းတေႃႈသိုပ်ႇၵၢၼ်ပတိပတ်ႉၵႂႃႇၼႆ ႁႂ်ႈမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆ ၶတ်းၸႂ်တေႃႇၵႂႃႇ။ တေႃႇသိုပ်ႇၵႂႃႇ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝက္ခယံ ဝဟံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်ႇမၼတႃႉၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တႄႇသႅပ်ႇ တႅပ်းပႅတ်ႈ ဢႃႇသဝႃႉသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိူၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇ လၽၼ်ႇတု ႁႂ်ႈလႆႈၽွၼ်းလီ ၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းဢွၼ်ၵၼ်ဝႆႈသႃ ယတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ။